ပီၶရိတ်ႉ 2026 လိူၼ်ၾႅပ်ႉဝႃႇရီႇ လႆႈမႃး 11 ဝၼ်း တမ်ႈတီႈ ၵျွင်းသႃႇသၼႃႇ ႁိူဝ်ႈႁိူင်း ၸုမ်ႈမိူင်း ဝဵင်းၵႃလိ ႁဝ်းၸဝ်ႈၶဝ် လႆႈမႃး ပိုတ်ႇၽုၺ်ႇ ပၢင်တြႃး ဝိပသ်သၼႃႇ ဢုမ်ႇတမ်ႇ ဢုမ်ႇသႃႇ ၶၢဝ်းတၢင်း 10 ဝၼ်း ဝၼ်းၼႆႉလႄႈ ၶမ်ႈၼႆႉ တေလႆႈမႃး မဵတ်ႉတႃႇတြႃးပၼ် ယေႃးၵီႇ ၵိင်းၼၢႆး ယိင်းၸၢႆးႁဝ်းၶဝ်ၼႆႉ ၶမ်ႈၼႆႉ တေဢဝ်ထမ်းတြႃး ၵိင်ႇတတ်ႉတသုတ်ႈၼႆႉသေလႄႈ ႁေႃးပၼ် ယေႃးၵီႇ ၵိင်းၼၢႆး ယိင်းၸၢႆးႁဝ်းၶဝ် လႆႈတူင်ႉထွမ်ႇ ၵဵပ်းသွမ်ႈၵႂႃႇ သိုပ်ႇပႃးတၼ်းမၼ်း လွင်ႈတၢင်းဢၼ်ၼႆႉၼႆႉ ၶုၼ်ၽီၸဝ်ႈၼိုင်ႈ လူင်းမႃးထၢမ် ၶေႃႈထၢမ် တမ်ႈတီႈၽြႃးပဵၼ်ၸဝ်ႈႁဝ်း ႁႃႈၶေႃႈဢႃႈ။ လၢႆၶေႃႈ။ ၶုၼ်ၽီမႃးထၢမ်ႁႃႈၶေႃႈ။ ၸိူင်ႉၼင်ႇ ထုင်းၵႂၢမ်းမီးဝႆႉဝႃႈ ပေႃးမီးၶေႃႈထၢမ်ၵေႃႈ တေလႆႈမီးၶေႃႈသင်၊ တေလႆႈမီးၶေႃႈတွပ်ႇ။ ၵမ်းၼႆႉလႄႈ ၽြႃးပဵၼ်ၸဝ်ႈၵေႃႈ ၶိုၼ်းတွပ်ႇပၼ်ၵႂႃႇ ၶေႃႈထၢမ်လၢႆၶေႃႈ၊ ၶေႃႈထၢမ်ႁႃႈၶေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉ တွပ်ႇပၼ်ႁူၵ်းၶေႃႈဝႆႉ။ တွပ်ႇပၼ်လၢႆၶေႃႈ။ တေလႆႈႁဵတ်းႁိုဝ် ၼႆဝႃႈၼေႃႈ၊ တေလႆႈႁဵတ်းႁိုဝ် လူႇၸိူင်ႉႁိုဝ် ဝႃႈၸိူင်ႉၼႆဢႃႈ ႁူဝ်ၶေႃႈတြႃးႁဝ်းၼေႃႈ၊ တေလႆႈႁဵတ်းႁိုဝ် လူႇၸိူင်ႉႁိုဝ် ဝႃႈႁိုဝ်ၵေႃႈ ၼႃႈ ၼႆႉ ၶုၼ်ၽီ ဢွၵ်ႇၸႂ်ဢွၵ်ႇၶေႃး မႃးထၢမ်ၵေႃႈ ထၢမ်ပၼ် ပုၼ်ႈတႃႇႁဝ်းဝႃႈ သြႃႇတၵႃႇ မၢႆၼိုင်ႈဝႃႈ ၶုၼ်ၽီမႃးထၢမ် ၵိင်ႇထတေႃး ပလႃႇတေႃး ႁေႃးတိ ၽြႃးပဵၼ်ၸဝ်ႈၶႃႈ၊ ႁႂ်ႈပေႃးမီးႁႅင်းၼၼ်ႉ ႁဝ်းၶႃႈ တေလႆႈလူႇတၢၼ်းၸိူင်ႉႁိုဝ်ၶႃႈ။ ၶုၼ်ၽီထၢမ် ၶႂ်ႈမီးႁႅင်းဝႃႈၼႆ၊ ၶႂ်ႈမီးႁႅင်း။ ယေႃးၵီႇ ၵိင်းၼၢႆး ယိင်းၸၢႆးႁဝ်းၶဝ်လႃႇ ဢမ်ႇၶႂ်ႈမီးႁႅင်းဢႃႈ။ သဵင်ဢမ်ႇပေႃးႁႅင်းလႃႇ။ တေၶိုၼ်းထၢမ်တူၺ်းထႅင်ႈဢိတ်း၊ ပေႃးဢမ်ႇပေႃးႁႅင်းၵေႃႈ ႁဝ်းတေၶၢမ်ႈပႅတ်ႈၼၼ်ႉၼႆ။ ၶေႃႈတွပ်ႇမၼ်းတေႁႅင်းႁႅင်းၼႆ ထၢမ်တူၺ်း။ ယေႃးၵီႇ ၵိင်းၼၢႆး ယိင်းၸၢႆးႁဝ်းၶဝ် ၸွင်ႇၶႂ်ႈမီးႁႅင်း။ ႁႅင်းၵေႃႈ မုင်ႈၵျွင်းတေပုတ်းဢႃႈ။ ႁႅင်းဢၼ်ဝႃႈၼၼ်ႉ ပလႃႉဢၼ်ဝႃႈ လူဝ်ႇလႆႈမီးဢႃႈၼႃႈ။ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ႁႅင်းပီႈ ႁႅင်းၼွင်ႉ ႁႅင်းငိုၼ်း ႁႅင်းၶမ်း လူဝ်ႇလႆႈမီး။ ပေႃးဢမ်ႇမီးႁႅင်းၵေႃႈ မၼ်းၸၢင်ႈႁဵတ်းသင်ဢေႃႈမဵဝ်း။ ပေႃးဢမ်ႇမီးႁႅင်းတူဝ်ၵေႃႈ တေလုၵ်ႉတေၼင်ႈၵေႃႈ ၸွင်ႇယၢပ်ႇႁႃႉ ဢမ်ႇယၢပ်ႇႁႃႉ။ တေလႆႈမီးႁႅင်းဢႃႈ ႁႅင်းၵူႈမဵဝ်း ႁႅင်းလေႃးၵီႇ ႁႅင်းလေႃးၵုတ်ႉတရႃႇ လူဝ်ႇလႆႈမီး။ ၶုၼ်ၽီၼႆႉ မႃးထၢမ်ဝႃႈ ပေႃးၶႂ်ႈမီးႁႅင်းၼႆ တေလႆႈလူႇတၢၼ်းသင်ၶႃႈ၊ တေလႆႈႁဵတ်းၸိူင်ႉႁိုဝ်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ဢၼ်ႇၼတေႃး ပလႃႇတေႃး ႁေႃးတိ ၶုၼ်ၽီဢိူၺ်း၊ ပေႃးၶႂ်ႈမီးႁႅင်းၼႆတႄႉၵေႃႈ တေလႆႈလူႇၶဝ်ႈၼႆ။ တေလႆႈလူႇႁင်၊ တေလႆႈလူႇၶဝ်ႈဢႃႈ။ ၵႂၢမ်းတႆးႁဝ်းၵေႃႈ မီးဝႆႉၶေႃႈၼိုင်ႈ ႁႅင်းၵူၼ်းမီးတီႈလႂ်။ ႁႅင်းၵူၼ်းမီးတီႈၶဝ်ႈ၊ ႁႅင်းမုၼ်ၸဝ်ႈ ႁႅင်းၵူၼ်းမီးတီႈၶဝ်ႈ ႁႅင်းမုၼ်ၸဝ်ႈမီးတီႈတၵႃႇ၊ ႁႅင်းသႃႇသၼႃႇမီးတီႈႁဝ်း သြႃႇလႄႈတၵႃႇ ဢွမ်ႇလွမ်ႉၽွမ်ႉၵၼ်ၼႆႉ ပဵၼ်ဢၼ်ပိူင်လူင်မၼ်းၼႃႇ။ မႅၼ်ႈၼေႃႈ ၵူၺ်းၵႃႈ ႁႅင်းၵူၼ်းမီးတီႈၶဝ်ႈ ၸွင်ႇမီးဢႃႈ မီးဢႃႈ။ သင်ႇၶႃႇရႁၢၼ်းၼႆႉ မၼ်းမီးၼႃးလူးၼေႃႈ၊ တၵႃႇၶဝ် မႃးလူႇမႃးတၢၼ်း မၼ်းၸင်ႇတေလႆႈဢိင်ပိုင်ႈၶူဝ်းၶွင်သီႇပိူင် တၵႃႇၶဝ် ယူႇသဝ်းၵၼ်ၼႂ်းသႃႇသၼႃႇ ႁဵတ်းၵၢၼ်သႃႇသၼႃႇၼႆႉၵေႃႈ တႃႇၼၼႆႉ ပဵၼ်ဢၼ်ၵမ်ႉထႅမ်သႃႇသၼႃႇၽြႃးပဵၼ်ၸဝ်ႈ သင်ႇၶႃႇရႁၢၼ်း ဢၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႆႉၵေႃႈ ပေႃးဢမ်ႇမီးတၵႃႇၶဝ် လူႇၶဝ်ႈသွမ်းၽၵ်းသွမ်းၼႆၵေႃႈ ဢမ်ႇၸၢင်ႈႁဵတ်းလူး၊ ၵၢၼ်ပရိယတ်ႉၵေႃႈ ဢမ်ႇၸၢင်ႈႁဵတ်း၊ ၵၢၼ်ပတိပတ်ႉၵေႃႈ ဢမ်ႇၸၢင်ႈႁဵတ်း။ ၵွပ်ႈၼႆလႄႈ တႃႇၼၼႆႉ ပဵၼ်ဢၼ်ႁူတ်းပၼ် တူၼ်ႈမႆႉတူၼ်ႈမွၵ်ႇတူၼ်ႈမၢၵ်ႇ သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းတေလႆႈပွင်ႇၸႂ် ၸင်ႇဝႃႈ ႁႅင်းၵူၼ်းမီးတီႈလႂ်၊ ႁႅင်းမုၼ်ၸဝ်ႈ မီးတီႈတၵႃႇ။ သမ်ႉၵႂၢမ်းတႆးႁဝ်းထႅင်ႈ ၶွင်ၵႂၢမ်းၸဝ်ႈၼႃးၶဝ် ၵႆႉဝႃႈ ႁူမ်ႇမႃးဢီႈသင်ႁႅင်း၊ ႁူမ်ႇမႃးႁၢင်ႈႁႅင်း တၵႃႇဢမ်ႇထႅင်ႈ။ မႅၼ်ႈၵေႃႈ ႁူမ်ႇမႃးႁၢင်ႈႁႅင်း တၵႃႇဢမ်ႇထႅင်ႈ မုၼ်ၸဝ်ႈဢိုပ်း ပိူၼ်ႈဝႃႈၼၼ် ပဵၼ်ၼႆ။ ၵူၺ်းၵႃႈ တၵႃႇၶဝ် ၵႃလိၼႆႉၵေႃႈ ဢမ်ႇဝႃႈၸိူင်ႉၼၼ်ၼေႃႈ။ သင်ႇၶႃႇမိယႃႇ ႁူဝ်ပၢၵ်ႇမၼ်းၼႆႉၵေႃႈ တၢင်းဝၢၼ်ႈဝဵင်းၵႃလိၼေႃႈ လႆႈဢွၼ်ၵၼ် ၵမ်ႉၵႅမ်ထႅမ်ၸွႆႈမႃး ပၼ်ဢိုပ်းႁေၵျွင်းၼႆႉၵေႃႈ ႁူမ်ၸူမ်းၸွမ်းတႄႉတႄႉၼေႃႈ။ ႁႅင်း ႁႅင်းၵူၼ်းမီးတီႈၶဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၶုၼ်ၽီဢိူၺ်း ပေႃးၶႂ်ႈမီးႁႅင်းၼႆ တေလႆႈလူႇၶဝ်ႈဝႃႈ။ တေလႆႈလူႇသင်ၼေႃႈ။ လူႇၶဝ်ႈဢၼ်ဝႃႈၼၼ်ႉ လူႇပၼ်သင်ႇၶႃႇရႁၢၼ်းၶဝ် ၸဝ်ႈၶၢဝ်ၶဝ်ၼႆႉၵေႃႈ ပိူၼ်ႈႁွင်ႉဝႃႈ လူႇၼင်ႇၵဝ်ႇယဝ်ႉ။ မႄႈဢွၵ်ႇၶဝ်ယူႇၵႃႈႁိူၼ်းၼႆႉၵေႃႈ တူမ်ႈၶဝ်ႈတူမ်ႈၽၵ်း ႁုင်ၶဝ်ႈႁုင်ၽၵ်း ယူႇၼႂ်းသွင်ႇၾႆး ႁုင်လဵင်ႉၵူၼ်းႁိူၼ်းၽႂ်ၵူၼ်းႁိူၼ်းမၼ်း ဢၼ်ၼၼ်ႉၵေႃႈ လူႇၶဝ်ႈၵဝ်ႇဢၼ်ၼၼ်ႉၼေႃႈ။ ၵူၼ်းႁဝ်းလူဝ်ႇလႆႈၵိၼ်ၶဝ်ႈၵူႈဝၼ်းလူး သပ်ႉပေႇ သတ်ႉတႃႇ ဢႃႇႁႃႇရ ထိတိၵႃႇၼႆႉ ပေႃးဢမ်ႇလႆႈၵိၼ်ဢႃႇႁႃႇရၼႆႉ မၼ်းဢမ်ႇၸၢင်ႈႁဵတ်းသင်ႁႂ်ႈမဵဝ်း လႆႈဢိင်ပိုင်ႈဢႃႇႁႃႇရဝႃႈ။ တူဝ်သတ်ႉတဝႃႇ ဢၼ်မီးတူဝ်ၸႂ်ၵိုၵ်းၵၼ်ၼႆႉၼႆႉ လႆႈဢိင်ပိုင်ႈဢႃႇႁႃႇရ သပ်ႉပေႇ သတ်ႉတႃႇ ဢႃႇႁႃႇရ ထိတိၵႃႇၼႆႉ ဢၼ်မႄႈဢွၵ်ႇၶဝ်ႁုင်ၶဝ်ႈၼေႃႈ ၸုမ်းႁုင်ၶဝ်ႈႁုင်ၽၵ်း ဝေႇယႃႇဝိတ်ႉၸၶဝ် ၸိူဝ်းၼႆႉၼႆႉ ၸႃႇၵလဵင်ႉလူႁုင်ပၼ် ၼႃႈႁေႃတေႃႇႁိူၼ်းၽႂ်မၼ်းၼၼ်ႉၵေႃႈ မိူၼ်တင်းဝႃႈ လူႇႁႅင်းဢၼ်ၼၼ်ႉ လူႇဢဵၼ်ႁႅင်းဝႃႈ ၽြႃးပဵၼ်ၸဝ်ႈဝႃႈ။ မၢင်ၸိူဝ်း ပေႃးထိုင်ၶၢဝ်းပၢတ်ႇၶဝ်ႈမႃးၼႆႉၵေႃႈ ၵႆႉလႆႈဢဝ်ႁူင်းၶဝ်ႈဢၼ်ၼႆႉ မႃးဝႆႉမတ်ႉပၼ်ၸွမ်း ႁူးၽၵ်းတူႁိူၼ်း ႁိုဝ်တီႈႁိမ်း တီႈဢၼ်သၢင်ႇထုၵ်ႇၼၼ်ႉ ႁဵတ်းယွႆႉတွင်ႈၵွင်ႈ ဢၼ်ၼႆႉ ပၼ်ၼူၵ်ႉဢွၼ်ႇၶဝ်မႃးၵိၼ်ၼႃႇ။ ဢၼ်ၼၼ်ႉၵေႃႈ ပဵၼ်ႁွင်ႉလူႇၶဝ်ႈဢႃႉ လူႇဢဵၼ်ႁႅင်းဢၼ်ၼၼ်ႉ။ ၶဝ်ႈၽၵ်းႁဝ်းၵိၼ်မူတ်း သူတ်းသဵင်ႈႁေလႄႈ ႁဝ်းဢဝ်လဵင်ႉပၼ်ဢွႆႇပၼ်မႃဢွၼ်ႇမႅဝ်းဢွၼ်ႇ ဢဝ်လဵင်ႉပၼ်မူဢႃႉ ၸိူဝ်းၼႆႉၼႆႉၵေႃႈ ၼၼ်ႉၵေႃႈ မိူၼ်တင်းလူႇၶဝ်ႈဢႃႉ။ ပေႃးၶႂ်ႈမီးႁႅင်းၼႆ တေလႆႈလူႇပၼ်ဢႃႇႁႃႇရ ပွင်ႇဝႃႈလူႇပၼ်တၢင်းၶဝ်ႈၼမ်ႉတၢင်းၵိၼ်ဢၼ်ၼၼ်ႉၼၼ်ႉ ႁဝ်းတေလႆႈပွင်ႇၸႂ် သင်ႇၶႃႇယၢၼ်းၶဝ် ၸိူင်ႉၼင်ႇႁဝ်းယေႃးၵီႇၸိူဝ်းၼႆႉ ပေႃးဢမ်ႇလႆႈၵိၼ်ၶဝ်ႈၼႆ တေမႃးႁဵတ်းၵၢၼ်တြႃးၵေႃႈ မၼ်းလႆႈၵူၺ်း ၸွင်ႇတေလႆႈ။ လူႇၶဝ်ႈဢၼ်ဝႃႈၼၼ်ႉ ဢေႃႈ မၼ်းပဵၼ်ဢဵၼ်ႁႅင်း သင်ႇၶႃႇယၢၼ်းၶဝ် ယေႃးၵီႇၶဝ် ပေႃးလႆႈၵိၼ် ဢိမ်ႇတွင်ႉဢိမ်ႇလိင်ႇၼႆၵေႃႈ ယေႃးၵႃႇတွင်ႉမႆႈၶဝ်ႈၼၼ်ႉ မၼ်းမီးၵေႃႈ မၼ်းၵေႃႈလႆႈၼိမ်တူဝ်ၼိမ်ၸႂ်ၵေႃႈ ပိူၼ်ႈလႆႈႁဵတ်းၵၢၼ်တြႃး ၺၢၼ်ႇတြႃးၵေႃႈ ပိုတ်ႇပၢင်ႇလႅင်းသႂ်မႃး။ တႄႇဝႃႈ ပေႃးၶႂ်ႈမီးႁႅင်းၼႆ တေလႆႈလူႇသင် ဝႃႈၸွမ်းၼႆ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉ။ ဢၼ်ၼႆႉ လူႇၶဝ်ႈသုၵ်းၶႃႈယဝ်ႉ လူႇၶဝ်ႈသၢၼ်ၶႃႈယဝ်ႉ သႃႇၵလဵင်ႉလူပၼ်ၵူၼ်း ထူပ်းၽေးပၢႆႈၽေး ၵူၼ်းဢိုပ်းဢိုပ်းယၢၵ်ႇယၢၵ်ႇၸိူဝ်းၼၼ်ႉၼႆႉ ႁဝ်းလႆႈသႃႇၵပၼ်ၶဝ် ၶဝ်ၼၼ်ႉ မိူၼ်တင်းဝႃႈ ႁဝ်းလႆႈလူႇဢဵၼ်ႁႅင်းၼႃႇ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉၼႆ တၵႃႇၶဝ်မႃးဝႃႈ ဢဝ်ၶဝ်ႈသၢၼ်ထူင်ယႂ်ႇထူင်လူင် မိူဝ်းလူႇပၼ်တီႈသင်ႇၶႃႇယၢၼ်းၶဝ် ဢမ်ႇပေႃးႁိုင်ပေႃးၼၢၼ်း ပေႃးထိုင် 13 14 ဝၼ်းမႃး သင်ႇၶႃႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး တေၸတ်းႁဵတ်းပၢင်တွပ်ႇလိၵ်ႈ ပရိယတ်ႉတိသတ်ႉထမ်ႇမပႃႇလ လၵ်းသုတ်ႇမႂ်ႇၼႆႉ တေတွပ်ႇၵူႈဝၢၼ်ႈၵူႈမိူင်း။ သင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်းၶဝ် ၶဝ်ႈတွပ်ႇမိူင်းတႆးမိူင်းမၢၼ်ႈပတ်းပိုၼ်ႉၼႆႉ သင်ႇၶႃႇတႆးႁဝ်းတွပ်ႇပဵၼ်လိၵ်ႈတႆးၼႆႉ မီးယူႇ 17,000 ပၢႆဢႃႈ။ ဢၼ်ၼႆႉ 17,000 ပၢႆ ၵုၼ်ႁဵင် ၶူဝ်လမ်ၵုၼ်ႁဵင်ၼႆႉၵေႃႈ မီးယူႇ 200-300 ၵေႃႈၵႃႈ 200-300 400-500 တေမီးယူႇၵႃႈၼေႃႈ။ ၼႆႉသင်ႇၶႃႇၸဝ်ႈၶဝ်တေတွပ်ႇလိၵ်ႈၼႆႉ ဢၼ်ၼႆႉတၵႃႇၶဝ် သႂ်ႇပၼ်လူႇပၼ်ၶဝ်ႈသွမ်းၽၵ်းသွမ်း ၸဝ်ႈၶဝ်တေတွပ်ႇလိၵ်ႈၼႆႉၵေႃႈ မိူၼ်တင်းဝႃႈ လူႇဢဵၼ်ႁႅင်း ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉဝႃႈ။ မၢႆသွင် ၶုၼ်ၽီမႃးထၢမ်ဝႃႈ ကိင်ႇတတေႃး ႁေႃးတိ ဢုၼ်ႇၼတေႃး။ ၽြႃးပဵၼ်ၸဝ်ႈၶႃႈ ပေႃးၶႂ်ႈႁၢင်ႈလီၼႆ သမ်ႉတေလႆႈႁဵတ်းႁိုဝ်ၶႃႈ။ ယေႃးၵီႇႁဝ်းၶဝ် ၸိူဝ်းမႃးထွမ်ႇတြႃး ၵူႈၵေႃႉၵူႈၵူၼ်း ၵူႈၸၢတ်ႈၵူႈပၢၼ် ၸွင်ႇၶႂ်ႈႁၢင်ႈၸႃႉ ၸွင်ႇၶႂ်ႈႁၢင်ႈလီ။ ၶႂ်ႈႁၢင်ႈလီ ၵႂႃႇလူႇမွၵ်ႇဢွၼ်ႇၼိုင်ႈလူင်ၵေႃႈ ဢေႃႈ ႁႂ်ႈၵဝ်ၶႃႈႁၢင်ႈလီသေၵမ်းၼႆ ယွၼ်းသူး ၵူၼ်းႁဝ်းၽွမ်ႉၶႂ်ႈႁၢင်ႈၸႃႉ။ ၵူၺ်းၵႃႈ ႁဵတ်းသင်ၵူၼ်းႁဝ်းမၢင်ၵေႃႉၼႆႉ ၸင်ႇပေႉမႃးႁၢင်ႈၸႃႉၼႆ ပေႃးဢဝ်တီႈၼႂ်း သုလၵမ်ႇမဝိပင်ႇၵသုတ်ႈဝႃႈတႄႉၵေႃႈ ၵူၼ်းဢၼ်ႁၢင်ႈၸႃႉၼႆႉၼႆ ၶဝ်ၵႆႉဢွၵ်ႇတေႃးသႃႉ ၶဝ်ၵႆႉႁဵတ်းသင်။ ၵူၼ်းၼၼ်ႉၼႆႉ ပေႃးဢွၵ်ႇၸႂ်လမ်တေႃးသႃႉၼႆ ႁၢင်ႈလီယူႇသေတႃႉၵေႃႈ ပေႃးၶဝ်တေႃးသႃႉဢွၵ်ႇမႃးၼႆ ၼႃႈၶဝ်ၼၼ်ႉ ၸွင်ႇလီတူၺ်းဢႃႈ လီတူၺ်းဢႃႈ ၼႃႈ ထုၵ်ႇမုၼ်ဝႆႉတၢၼ်ႇႁိုဝ်ၵေႃႈယဝ်ႉ ပေႃးဢွၵ်ႇတေႃးသႃႉၼႆ ၼႃႈၼၼ်ႉမၼ်းပိူင်ႈၵႂႃႇ ႁၢင်ႈၸႃႉၵႂႃႇဢႃႈ။ ပေႃးဢွၵ်ႇတေႃးသႃႉၼႆ ၼၼ်ႉပဵၼ်ယႃႈယႃႁၢင်ႈၸႃႉဝႃႈ။ ပေႃးၶႂ်ႈဝႆႉၸႂ်မဵတ်ႉတႃႇၼႆ တေၵေႃႈပဵၼ်ယႃႈယႃႁၢင်ႈလီ။ ၵူၺ်းၵႃႈ ပေႃးၶႂ်ႈႁၢင်ႈလီၼႆ ၶုၼ်ၽီထၢမ် တေလႆႈႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈတႄႉ တွပ်ႇဝႃႈ ဢုတ်ႉတတေႃး ႁေႃးတိ ဝုၼ်ႇၼတေႃး။ ၶုၼ်ၽီဢိူၺ်း ပေႃးဝႃႈ ၶႂ်ႈႁၢင်ႈလီၼႆ တေလႆႈလူႇသိူဝ်ႈၶူဝ်း။ တေလႆႈလူႇသင်ၼေႃႈ၊ တေလႆႈလူႇသိူဝ်ႈၶူဝ်းဝႃႈ။ ၵႂၢမ်းတႆးႁဝ်းၵေႃႈမီးဝႆႉ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶူဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းၼႆႉ ပေႃးမေႃၼုင်ႈသိူဝ်ႈၶူဝ်းၼႆ ၵိုင်ႇတၢၼ်ႇၽႂ်ၵိုင်ႇတၢၼ်ႇမၼ်း၊ ပေႃးမေႃလိူၵ်ႈလိူၵ်ႈႁႂ်ႈၼုင်ႈၼႆ မၼ်းတူၺ်းၼႆ မၼ်းႁၢင်ႈလီဝႆႉ။ ပေႃးဝႃႈမေႃၼုင်ႈၼႆ မၼ်းႁၢင်ႈလီ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းၼႆႉ မၼ်းတေလႆႈၼုင်ႈသိူဝ်ႈၶူဝ်းၼႆ မၼ်းၸင်ႇတေႁၢင်ႈလီ မၼ်းၸင်ႇတေႁူႉဝႃႈ ၵူၼ်းၼႆႉ မၼ်းပဵၼ်ၵူၼ်းၸၼ်ႉလႂ်ထၢၼ်ႈလႂ် မၼ်းၵေႃႈတေလႆႈႁူႉ။ တႄႇဝႃႈ ဢုတ်ႉတတေႃး ႁေႃးတိ ဝုၼ်ႇၼတေႃး ၶုၼ်ၽီဢိူၺ်း ပေႃးၶႂ်ႈႁၢင်ႈလီၼႆ တေလႆႈလူႇသိူဝ်ႈၶူဝ်းဝႃႈ။ တၵႃႇႁဝ်းၶဝ်ဝႃႈၸွမ်းၼႆ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ တေလႆႈလူႇသင် ပေႃးၶႂ်ႈႁၢင်ႈလီၼႆႉ လူႇၶူဝ်း လူႇၶူဝ်းဢၼ်ဝႃႈၼၼ်ႉ ပေႃးလူႇသင်ႇၶႃႇယႁၢၼ်းၶဝ်ၼႆၵေႃႈ ၶူဝ်းၼုင်ႈၶဝ်ၸဝ်ႈၼႆႉ ပဵၼ်သၢင်ႇၵၢၼ်း၊ ၶူဝ်းၼုင်ႈမႄႈၶၢဝ်ၵေႃႈ ပဵၼ်ၽႃႈၶၢဝ်ၸိူဝ်းၼႆႉ။ ဢၼ်ၼႆႉၵေႃႈ ႁဵတ်းႁႂ်ႈသင်ႇၶႃႇယႁၢၼ်းၶဝ် ႁၢင်ႈလီႁၢင်ႈလဝ်း။ ၼုင်ႈသိူဝ်ႈၼုင်ႈၶူဝ်းၼႆႉၵေႃႈ ပဵၼ်ပုၼ်ႈတႃႇ ႁႄႉၵင်ႈလူမ်းႁိုဝ် လႅတ်ႇႁိုဝ် ယုင်းႁိုဝ် မႅင်းႁိုဝ် ႁႄႉၵင်ႈလွင်ႈလီဢူၵ်းလီဢၢႆႁိုဝ်ၼႆ ၵူၼ်းႁဝ်းၵေႃႈ တေလႆႈၼုင်ႈၸိူဝ်းၼၼ်ႉ။ ပေႃးဢမ်ႇၼုင်ႈၵေႃႈ မၼ်းႁၢင်ႈလီ ၵေႃႈၼႆလႄႈ ပေႃးလူႇၽႃႈလိူင်သၢင်ႇၵၢၼ်း ဝႃႈၸိူဝ်းၼႆႉ မၼ်းၵေႃႈပဵၼ်ႁဝ်းလူႇတၢၼ်း တၢင်းႁၢင်ႈလီယဝ်ႉ။ ဢေႃႈ လူႇမုၼ်ၸဝ်ႈၼၢႆးၶၢဝ်ၵေႃႈ ယႃႇႁၢင်ႈလီၼႆ ဢမ်ႇၸႂ်ႈၵေႃႈ ၼေႃႈ။ ႁဝ်းၼင်ႇၵၼ် ၵူၼ်းႁိူၼ်းၼင်ႇၵၼ် ပၼ်ပႅတ်ႈၸိူဝ်းၵူၼ်းထူပ်းၽေးၾႆးမႆႈၸိူဝ်းၼၼ်ႉ ပိူၼ်ႈမီးသိူဝ်ႈမီးၶူဝ်း၊ ပိူၼ်ႈထူပ်းၽေးသိုၵ်း ၽေးပၢႆႈၽေးသိုၵ်းမႃးၸိူဝ်းၼၼ်ႉ ပိူၼ်ႈမီးသိူဝ်ႈၼုင်ႈၶူဝ်းၼုင်ႈဢႃႈ ႁဝ်းၵႂႃႇလူႇပၼ်ၸိူဝ်းၼၼ်ႉၵေႃႈ မိူၼ်တင်းလူႇပၼ်တၢင်းႁၢင်ႈလီဢႃႈ။ ၸွင်ႇၶႂ်ႈႁၢင်ႈလီဢႃႈ။ ပေႃးၶႂ်ႈႁၢင်ႈလီၼႆ ၶူဝ်းမၢင်မဵဝ်းၼႆႉ ႁဝ်းတေလႆႈပွင်ႇၸႂ် သိူဝ်ႈၶူဝ်းဝႃႈၼႆႉ မၼ်းႁၢင်ႈလီၼႂ်းတိူၵ်ႈဝႃႈ။ ၵႂႃႇဝႆႉၼႂ်းတိူၵ်ႈၼႆ ၸွင်ႇႁၢင်ႈလီ။ ၵႂႃႇဝႆႉၼႂ်းတိူၵ်ႈ ၵႂႃႇဝႆႉၼႂ်းပီႇတူဝ်ႇၼႆ မၼ်းႁၢင်ႈလီ။ မိူဝ်ႈလႂ်မၼ်းၼုင်ႈ မၼ်းၸင်ႇတေႁၢင်ႈလီ။ ၸွင်ႇၸႂ်ႈ။ ပေႃးဢမ်ႇမီးၵူၼ်းတူၺ်းၵေႃႈ ဢမ်ႇႁၢင်ႈလီ ၶူဝ်းၼႆႉ ၸွင်ႇၸႂ်ႈ။ ၵႂႃႇတီႈဝၢၼ်ႈၵူၼ်းတႃမွတ်ႇ တၢင်းဝၢၼ်ႈ ၵႂႃႇၼုင်ႈၶူဝ်းမႂ်ႇၼႆႉ ၸွင်ႇၶဝ်တေႁၼ်။ လူဝ်ႇမီးဝႃႈၵူၼ်းတူၺ်းၵွၼ်ႇ ၼေႃႈ။ တႄႇဝႃႈ ပေႃးဝႃႈၼုင်ႈၶူဝ်းမႂ်ႇမႃးၼႆ ၸိူဝ်းသူဢွၼ်ၵၼ်ယၵ်ႉတူၺ်းပၼ်ဢိတ်း ၶဝ်တေႁၢၼ်ႉၸႂ်ဢိတ်းၼႃႇ။ ဢလူဝ်း ၶူဝ်းသူၼႆႉ ပဵၼ်မႃးၶႅမ်ႉၼေႃႈ ပဵၼ်မႃးႁၢင်ႈလီၼေႃႈ ယွင်ႈပၼ်ၼႆ။ ၵူၼ်းႁဝ်းၼႆႉ ပႃးၸဵမ်ႁဝ်းၸိူဝ်းၼႆႉ ပႃးၶႂ်ႈပဵၼ်ယိုၼ်ႈၶွင်ႇ ဢမ်ႇၵၢင်ႈမၼ်းၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း သိူဝ်ႈၶူဝ်းသူၼႆႉ ၶႅမ်ႉၵႄႈ ဢၢပ်ႈၼုမ်ႇမႃးႁႂ်ႈၵဝ်လႃႇ လဝ်ႈႁႂ်ႈၵဝ်လႃႇၼႆ သူပ်းၸၢင်ႈယေႃး ၶေႃးၵိၼ်ဢိမ်ႇမိူဝ်ႈၼေႃႈ။ ပေႃးဝႃႈၼုင်ႈၶူဝ်းႁၢင်ႈလီမႃး ႁႂ်ႈၵဵင်ႇၶႂ်ႈတူၺ်းၼႆတႄႉၵေႃႈ ဢမ်ႇပေႃးၶႅမ်ႉၼႃႇ။ ႁဝ်းလူဝ်ႇယုၵ်ႉယွင်ႈပၼ် ဢေႃႈ ပိူၼ်ႈမီးမုၼ်လီၵုသူဝ်ႇလႄႈ ပိူၼ်ႈလႆႈၼုင်ႈၼႆႉ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈၼႃႇ။ ၵူၼ်းႁဝ်းၼႆႉ ႁဝ်းလူဝ်ႇမေႃၼုင်ႈ ႁႂ်ႈမၼ်းၶႅမ်ႉလႅပ်ႈ ၵိုင်ႇတီႈလႂ်တီႈၼၼ်ႉၼေႃႈ။ ပူႇသထေးၵေႃႉ ၵႂႃႇလႄႇၼႃးမၼ်း ၵႂႃႇလႄႇတၢင်ႇတီႈသီႇလႅၼ်ၼႆႉမႃး ၽိူဝ်ႇမႃးၽႅဝ်တီႈႁူဝ်ဝၢၼ်ႈ မၼ်းၸင်ႇၵွႆႈၶုၵ်းၸႂ်လႆႈဝႃႈ ဢေႃႈ ပိူၼ်ႈၽိတ်ႈၵဝ်ဝႆႉ ႁႂ်ႈၵဝ်ၵႂႃႇၶဝ်ႈပွႆး ၶဝ်လႆႈလဵင်ႉၶဝ်ႈလီၽၵ်းဝၢၼ်ဝႃႈၼႆၼႆႉ မၼ်းၵေႃႈ ဢမ်ႇတၼ်းမိူဝ်းႁိူၼ်းၼႆၵေႃႈ ၼႅတ်ႈၵႂႃႇတီႈပၢင်ပွႆး။ ၽိူဝ်ႇၵႂႃႇပၢင်ပွႆးၼႆႉ ၽႂ်ၵေႃႈဢမ်ႇႁပ်ႉတွၼ်ႈဝႃႈႁေ ၵမ်ႈၽွင်ႈ ပေႃးၶႂ်ႈယဵပ်ႇႁူဝ်မႄႈတိၼ် ၵမ်ႈၽွင်ႈ ပေႃးၶႂ်ႈၽၢင်ဝႃႈ ပွႆးၵေႃႈၵိုၼ်းၼႃႇၼႆ ၽႂ်ၵေႃႈဢမ်ႇႁပ်ႉတွၼ်ႈဝႃႈ။ ၶဝ်ႈၵႂႃႇၼႂ်းသုမ်ႇမၼ်းတပ်ႉလူင်ၵေႃႈ ၽႂ်ၵေႃႈဢမ်ႇႁွင်ႉၵိၼ်ၶဝ်ႈ။ ၵဝ်ပဵၼ်သထေးလူင် တၢင်းၵေႃႉမႃးၼႆႉ ၽႂ်ၵေႃႈဢမ်ႇႁွင်ႉၵဝ်ၼႆႉ သင်ဢၼ်ၼႆႉ ၵူၼ်းၸိူဝ်းၼႆႉၼႆႉ တေႃႇၸဝ်ႈပွႆးယင်း ဢမ်ႇတူၺ်းၺႃးမၼ်းဝႃႈ။ မၼ်းဢမ်ႇၶိုၼ်းတူၺ်းတူဝ် ဢေႃႈ ၵဝ်ၵူၺ်းၼုင်ႈၶူဝ်းယူဝ်းယူဝ်းမႃးၵူၺ်းလႄႈ ၼႆဝႃႈ။ ပေႃးၼႆ ၶိုၼ်းၶျွတ်ႉၶျႅတ်ႉၼႆ မိူဝ်းၵႂႃႇႁိူၼ်း မိူဝ်းၼုင်ႈသိူဝ်ႈၶူဝ်းသထေးလူင်မႃးၵေႃႈမႄႈ မိူဝ်းၼုင်ႈဢၢင်ႇမႃး လူဝ်ႇၼုင်ႈသိူဝ်ႈပူႇသိူဝ်ႈၽေး ပေႃးလိူတ်ႈမၢတ်ႈမၢတ်ႈ ၶႅၼ်းၸၢမ်းၶႅၼ်းႁူင်လူင်း ပူၵ်းတင်ႈလူင်းမႃး တိုၵ်ႉပႆမႃးၵႆၵႆၵေႃႈ ပိူၼ်ႈဝႃႈ ဢေႃႈ ပေႃႈလဵင်ႉသထေးလူင်မႃးယဝ်ႉ ၼၼ်ႉၵေႃႈ ၵႂႃႇလႅၼ်ႈႁပ်ႉ မႃးၵႂႃႇလႅၼ်ႈႁပ်ႉ မႃးၶႃႈ မႃးၵိၼ်ၵၼ်ၼႆၶႃႈ မႃးၵိၼ်ၵၼ်ၶႃႈ ပိူၼ်ႈႁႅၼ်းပၼ်ၶဝ်ႈလီၽၵ်းဝၢၼ်တႃႇမၼ်းၼႆ မၼ်းၵေႃႈဝႃႈ မိူဝ်ႈၵႆႈၵဝ်မႃးဢဝ်ၵမ်း မိူဝ်ႈၽႂ်ဢမ်ႇလဵင်ႉၵဝ် ၸွင်ႇလဵင်ႉ ဢၼ်ပိူၼ်ႈၶႂ်ႈလဵင်ႉၼႆႉ ပိူၼ်ႈၶႂ်ႈလဵင်ႉသိူဝ်ႈၶူဝ်းၵဝ် ၼႆဝႃႈဝႃႈ။ ၶႂ်ႈလဵင်ႉဢႃႈမၼ်း ၶႂ်ႈလဵင်ႉသိူဝ်ႈၶူဝ်းၵဝ် ၼႆ မၼ်းဢဝ်ဝၢၼ်ႇၶဝ်ႈဝၢၼ်ႇၽၵ်းၸိူဝ်းၼၼ်ႉ မႃးထွၵ်ႇသႂ်ႇတူဝ်ၸိူဝ်းၼႆႉဝႃႈ ပိူၼ်ႈလဵင်ႉသိူဝ်ႈၶူဝ်းၼႆၵေႃႈ လူင်ၼႆဝႃႈ။ ဝႆႉၵွၼ်ႇလႄႈ ဢဝ်ဝႃႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈ ဢႃႈ ၵူၼ်းၼၼ်ႉၼႆႉ ပေႃးၵႂႃႇၶိုၼ်ႈပၢင်ၵႅဝ်ႈ ႁိုဝ် ၵႂႃႇၶိုၼ်ႈပၢင်ၼမ်ႉမႃး မၼ်းတေလႆႈမေႃလိူၵ်ႈႁႂ်ႈၼုင်ႈသိူဝ်ႈၶူဝ်း ဢၼ်ၵိုင်ႇငၢမ်ႇတီႈဢၼ်ႁဝ်းၵႂႃႇၼၼ်ႉၼေႃႈ။ ပေႃးႁဝ်းၼုင်ႈၵိုင်ႇငၢမ်ႇတီႈၼႆလႄႈ ႁဝ်းၵႂႃႇၼႆၵေႃႈ မၼ်းတူၵ်းလွၵ်း မၼ်းတူၵ်းဢႅၵ်ႇမၼ်း။ ယေႃးၵီႇႁဝ်းၶဝ်မႃးၼုင်ႈ သိၼ်ႈယေႃးၵီႇႁေ မႃးၼုင်ႈသိူဝ်ႈၶၢဝ်ၼႆႉ မီးၽႃႈပၢႆႉ ၵမ်ႇမွၼ်ႇပၢႆႉတီႈႁူဝ်ဝႃႇၼႆႉ ၼႆႉ မႃးတီႈၵျွင်း ၵႂႃႇတီႈပွႆးလူႇပွႆးတၢၼ်းၼႆႉ တႄႉလႅပ်ႈၼေႃႈ။ ၸွင်ႇလႅပ်ႈဢႃႈ။ လႅပ်ႈ။ သမ်ႉၼုင်ႈၽႃႈပၢႆႉဝႃႇယေႃးၵီႇႁေ သမ်ႉၼုင်ႈသိၼ်ႈယေႃးၵီႇ သမ်ႉၼုင်ႈၶူဝ်းၽိူၵ်ႇၵႂႃႇၼႆႉ သမ်ႉတေၵႂႃႇတီႈၼႂ်းၵႃႇရႃႇဢူဝ်ႇၶေႇ ၸွင်ႇတေလႅပ်ႈ၊ ၵႂႃႇၼႂ်း KTV ၸွင်ႇတေလႅပ်ႈ။ လႅပ်ႈၵေႃႈ မၼ်းတေဝႃႈ တေမႃးႁွင်ႉၵႂၢမ်းထမ်ႇမသၵ်ႉၵျႃႇၶႃႈ ပိူၼ်ႈတေဝႃႈၼႆ။ ႁဝ်းလူဝ်ႇမေႃၼုင်ႈႁႂ်ႈမၼ်းမႅၼ်ႈတီႈမၼ်းၼၼ်ႉၼႃႇ၊ ၼုင်ႈႁႂ်ႈမၼ်းမႅၼ်ႈတီႈမၼ်းၼႆႉ ၵူၺ်းဢမ်ႇၵႃး လူဝ်ႇၼုင်ႈႁႂ်ႈမၼ်းငၢမ်ႇမႅၼ်ႈပၢၼ်ႁဝ်းဢႃႈ။ ပၢၼ်ႁဝ်း ဢယွႆႇႁဝ်းပဵၼ်ၸိူင်ႉႁိုဝ် ႁဝ်းလူဝ်ႇႁူႉ လူဝ်ႇမေႃၼုင်ႈဢႃႈၼႃႇ။ ပေႃးဢမ်ႇမေႃၼုင်ႈၸိူင်ႉၼၼ်ၵေႃႈ မၢင်မဵဝ်း မၢင်မဵဝ်း ပိူၼ်ႈတေၶႂ်ႈၶူဝ်ႁဝ်း။ လၢတ်ႈတီႈဝႃႈမၼ်း လုၵ်ႈဢွၼ်ႇယိင်းဢွၼ်ႇၵေႃႉၼိုင်ႈ ဢႃႇယုလႆႈမွၵ်ႈ 4 ၶူပ်ႇ 5 ၶူပ်ႇ ၽွင်းတိုၵ်ႉလူၼ်း ၽွင်းတိုၵ်ႉလီႁၵ်ႉ မၼ်းၼၢင်းၼႆႉ တိုဝ်းသွၵ်းတိၼ်ၽိူၵ်ႇႁေ တိုဝ်းမူင်ႈတိၼ်ၽိူၵ်ႇႁေ ၼုင်ႈတင်းၵပူင်းၵႃႇဝုၼ်ႇၽိူၵ်ႇဢွၼ်ႇႁေ ၵႃႇဝုၼ်ႇဢွၼ်ႇၵေႃႈ ပွတ်းႁႂ်ႈပဵင်းႁူဝ်ၶဝ်ႇဢွၼ်ႇမၼ်းႁေၵူၺ်း။ သမ်ႉၼုင်ႈသိူဝ်ႈၵေႃႈ ပဵၼ်ဢၼ်ၽိူၵ်ႇႁေ ႁူဝ်မၢၵ်ႇဢွၼ်ႇၵေႃႈ သိူဝ်ႈတီႈႁူဝ်မၢၵ်ႇၼၼ်ႉၵေႃႈ ၶႅၼ်ပူင်းပူင်းၵႂ်ႈၵႂ်ႈႁေ ၵီႈၵီႈႁေ ၼႆႉ ၵမ်းၼႆႉသမ်ႉ ၸွၵ်းႁူဝ်ဢွၼ်ႇသွင်ယွႆးၵေႃႈ ယွႆးဢွၵ်ႇတၢင်းၶၢင်ႈ မိူၼ်ၸိူင်ႉၼင်ႇၶဝ်ဝူဝ်းဢွၼ်ႇၼႆႉ မၼ်းၼၢင်းၵျွၵ်းလဵတ်းၵျွၵ်းႁွင်ႇဢွၼ်ႇ လီတူၺ်း ၸွင်ႇၸႃႉ ၼုင်ႈၵႃႇဝုၼ်ႇၽိူၵ်ႇဢၼ်ၼႆႉ ၵျွၵ်းလဵတ်းၵျွၵ်းႁွင်ႇၼႆႉ မၼ်းလႅပ်ႈႁၢင်ႈမၼ်းလူး လုၵ်ႈဢွၼ်ႇၼႆႉ မဵဝ်းၵျွၵ်းလဵတ်းၵျွၵ်းႁွင်ႇ ၼုင်ႈၵႃႇဝုၼ်ႇဢွၼ်ႇ ပေႃးၵျွၵ်းဢႃႈ ၵျွၵ်းၶိုၼ်းဢဝ်ၵႃႇဝုၼ်ႇ ၵီႈႁုပ်ႇ ၵီႈႁုပ်ႇ မၼ်းၵေႃႈလီတူၺ်းမၼ်းၵေႃႈ လီႁၵ်ႉပိူၼ်ႈ ၸွင်ႇၸႃႉ။ သင်ဝႃႈၼုင်ႈမႅၼ်ႈဢယွႆႇ ၼၢႆးထဝ်ႈၵေႃႉဢႃႇယု 80 ၵႂႃႇၼုင်ႈၸိူင်ႉၼၼ် ၸွင်ႇတေလီတူၺ်း။ ပိူၼ်ႈဝႃႈ ၼၢႆးထဝ်ႈၼႆႉ ဢမ်ႇပၵ်းလေႃးယဝ်ႉ ပိူၼ်ႈဝႃႈၼႆ။ ႁဝ်းလူဝ်ႇမေႃၼုင်ႈႁႂ်ႈမၼ်းမႅၼ်ႈတီႈမၼ်းၼႃႇၼႃႇ။ လႄႈၼုင်ႈသိူဝ်ႈၶူဝ်းၼႃႇ ႁဝ်းတေလႆႈၼုင်ႈႁႂ်ႈမၼ်းမႅၼ်ႈတီႈမၼ်း။ ပိူၼ်ႈမီးပၢင်ၵႅဝ်ႈၸိူင်ႉႁိုဝ်ၸိူင်ႉႁိုဝ်ၼႆ ႁဝ်းၵေႃႈ ႁဝ်းလူဝ်ႇႁူႉဝႃႈ ၼႆႉပဵၼ်ပၢင်မဵဝ်းၼႆႉ ႁဝ်းလူဝ်ႇၼုင်ႈမဵဝ်းၼႆႉ ႁဝ်းလူဝ်ႇႁူႉၵဝ်ႇ။ ႁဝ်းၼုင်ႈၶူဝ်းၼႆႉ ဢမ်ႇၸႂ်ႈဝႃႈ ႁဝ်းသမ်ႇႁဝ်းမဵၼ်ႁဝ်းၵျႂႃႇ ဢမ်ႇၸႂ်ႈ။ ၵူၼ်းဢၼ်လႆႈႁွႆႈလႆႈတူႈလႆႈၼုင်ႈ လႆႈၵိၼ်လႆႈယႅမ်ႉ လႆႈယူႇလႆႈသဝ်းဢွင်ႈလီၼၼ်ႉလႄႈ ပိူၼ်ႈပဵၼ်ၵူၼ်းမီးၽုင်းၵၢမ်ႇ။ ၵူၼ်းဢမ်ႇမီးၵၢမ်ႇလီၵုသူဝ်ႇၼႆႉတႄႉ မၼ်းထိုၵ်ႈလႆႈယတၼႃႇဝႃႈ။ တူၺ်းလွင်ႈၵူၼ်းၽၢၼ် တေႁႃၵဵပ်း မၢၵ်ႇလုၵ်ႈတူၵ်းတၵ်း ၵဵပ်းယုၵ်းယုၵ်းယၢၵ်ႈယၢၵ်ႈ ၸွမ်းၵွင်ယုၵ်းယၢၵ်ႈၸိူဝ်းၼၼ်ႉၼႆ ၶဝ်ၶႂ်ႈႁွႆႈသၢႆၶေႃးၶမ်းၵႂႃႇ ၶဝ်ၵေႃႈ ၸင်ႇၶႂ်ႈႁွႆႈဝႃႈ။ ၵူၺ်းၵႃႈ ၶဝ်ဢမ်ႇမီး တႃႇတေမီးၵုသူဝ်ႇ တႃႇတေႁွႆႈသၢႆၶေႃးၶမ်းၼႆ ၶဝ်ဢမ်ႇၸၢင်ႈႁွႆႈလႄႈ ၶဝ်ဢမ်ႇမီးၵုသူဝ်ႇလႄႈ ၶဝ်ဢမ်ႇလႆႈႁွႆႈၵူၺ်း။ ၸိူဝ်းဢၼ် မေႃတၵႃႇၶဝ်ၵႃႇလီႇ လႆႈတိုဝ်းလႆႈႁွႆႈ ၸိူဝ်းၼႆႉ ပဵၼ်မုၼ်မၢၼ်ပၢၼ်လင် ၵုသူဝ်ႇၶဝ်ၵေႃႈမႃးပႃးၸွမ်း ဢၼ်ႁဝ်းၶတ်းၸႂ်ၸၢတ်ႈၼႆႉၵေႃႈ ပႃးၸွမ်းၼႆ လႆႈလီႁူမ်ၸူမ်းၸွမ်း။ တႄႇဝႃႈ ၶူဝ်းၼုင်ႈႁဝ်း ပေႃးၶႂ်ႈႁၢင်ႈလီၼႆ တေလႆႈလူႇသိူဝ်ႈၶူဝ်း။ ၸဝ်ႈဝႃႈ မိူဝ်ႈၵႆႈ ၶူဝ်းၼုင်ႈၼႆႉ ဝႆႉၼႂ်းတူႈ ဝႆႉၼႂ်းပီႇတူဝ်ႇ ဝႆႉၼႂ်းတိုၵ်းၼႆ မၼ်းဢမ်ႇႁၢင်ႈလီ။ ၸွင်ႇႁၢင်ႈလီ။ မိူဝ်ႈလႂ်မၼ်းၼုင်ႈ မၼ်းၸင်ႇတေႁၢင်ႈလီ။ ၵူၺ်းၵႃႈ မၢင်မဵဝ်း ပီၵၢႆ မႄႈဢွၵ်ႇၶဝ် တိုၵ်ႉယဵပ်ႉၶူဝ်းမႂ်ႇဢေႃႈ ၼေႃႈ၊ တေၵႂႃႇၼုင်ႈဝၼ်းၶဝ်ႈဝႆးပီမႂ်ႇတႆးၼႆၵေႃႈ ယဵပ်ႉႁေၼုင်ႈႁေပီ ၶိုၼ်းမႃးထွတ်ႇႁေဝႆႉ။ ႁိူဝ်ႉ ထိုင်တီႈပီၼႆႉမႃး သမ်ႉၼုင်ႈလႆႈဢေႃႈ၊ သမ်ႉၶႂ်ႈၼုင်ႈဢႃႈ၊ ၶႂ်ႈၵေႃႈဢမ်ႇၶႂ်ႈၼုင်ႈ၊ ၼုင်ႈၵေႃႈဢမ်ႇၼုင်ႈလႆႈ၊ လႆႈၵေႃႈဢမ်ႇလႆႈၼုင်ႈ။ ႁဵတ်းသင်လႃႇ။ ၵွပ်ႈပိူဝ်ႈပႃးမီး ပီမႃး ပေႃးပီၼႆ ၶူဝ်းယဵပ်ႉဝႆႉပီၵၢႆ ၸွင်ႇထုၵ်ႇဢႃႈ။ ၶႂ်ႈၼုင်ႈၵေႃႈ ၸွင်ႇၸၢင်ႈၼုင်ႈဢႃႈ၊ ၸၢင်ႈၼုင်ႈဢႃႈ။ ပေႃးဢမ်ႇၼုင်ႈလႆႈၼႆ ၶူဝ်းၸိူဝ်းၼၼ်ႉ မၼ်းမႂ်ႇၼႂ်းပီႇတူဝ်ႇၵေႃႈ မၼ်းတၢင်းႁၢင်ႈ မၼ်းမီးတၢင်းႁၢင်ႈလီ။ ဢဝ်ၸုၼ်ႉလူႇပၼ်ပိူၼ်ႈလႄႈ ၼေႃႈ။ ၸိူဝ်းၶႂ်ႈလႆႈၼၼ်ႉ ၶႂ်ႈမႃးထုၵ်ႇၽႂ်ၵေႃႈ ႁဵတ်းၸႃႇၵ ပိူၼ်ႈၵေႃႈ ဢၼ်တေဢဝ်ၵေႃႈ တေမီးၵေႃႈ ဢၼ်ၼၼ်ႉ ၸင်ႇဝႃႈ ႁဝ်းလူႇတၢၼ်း သိူဝ်ႈၶူဝ်းၽႃႈၽႅၼ်ႇၼႆႉ မိူၼ်တင်းဝႃႈ လူႇတၢၼ်းတၢင်းႁၢင်ႈလီ။ ၶိုၼ်းဝႃႈၸွမ်း ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ တေလႆႈလူႇသင်၊ ၶႂ်ႈမီးႁႅင်း တေလႆႈလူႇသင်၊ လူႇၶဝ်ႈ။ ၶႂ်ႈႁၢင်ႈလီ တေလႆႈလူႇသင်၊ လူႇၶူဝ်း။ ၶုၼ်ၽီၶိုၼ်းထၢမ်ဝႃႈ ကိင်ႇ တတေႃး ႁေႃးတိ စၵ်ႉၶုတေႃး၊ ၽြႃးပဵၼ်ၸဝ်ႈၶႃႈ လူႇမဵဝ်းလႂ် ပိူၼ်ႈႁွင်ႉဝႃႈ လူႇမၢၵ်ႇတႃလႅင်းၶဝ်ဢႃႈ။ ၼႆႉ သူၵေႃႈဝႃႈ မၢၵ်ႇတႃႁဝ်းၼႆႉၵေႃႈ လူႇလႆႈလႅင်းၵေႃႈ ၼေႃႈ။ ဢေႃႈ မၢၵ်ႇတႃလႅင်း မၢၵ်ႇတႃၼိူဝ်ႉႁႃႉ မၢၵ်ႇတႃၺၢၼ်ႇႁႃႉ ပေႃးလႅင်းၼႆႉ ႁဝ်းၶႃႈတေလႆႈႁဵတ်းႁိုဝ်လူႇၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ တိပတေႃး ႁေႃးတိ စၵ်ႉၶုတေႃး။ ၶုၼ်ၽီဢိူၺ်း ပေႃးဝႃႈၶႂ်ႈႁၢင်ႈမီးမၢၵ်ႇတႃလႅင်းၼႆ တေလႆႈလူႇၾႆး။ တေလႆႈလူႇသင်၊ လူႇၾႆး။ မိူၼ်ၼင်ႇဝႃႈ ႁဝ်းမႃးတီႈၼႂ်းႁူင်းထမ်းလူင်ၼႆႉ ၵၢင်ၶမ်ႈၵၢင်ၶိုၼ်း ဢမ်ႇမီးၾႆးသေလႅမ်ႈၼႆ ၼေႃႈ လပ်းသိင်ႇၽိုတ်ႉၽိုတ်ႉ တူင်ႇၼႆႉ ႁဝ်းၶဝ်ႈမႃးၼႂ်းႁူင်းထမ်းလူင်ၼႆႉၼႆ ၸွင်ႇႁဝ်းတေႁၼ်သင်၊ ၵွပ်ႈဢမ်ႇမီးၾႆးၼႆ ဢမ်ႇႁၼ်သင်လူင်။ သင်ဝႃႈႁဝ်းမႃးလူႇၾႆးတဵၼ်းဢွၼ်ႇလႅမ်ႈၼိုင်ႈ တီႈၶဵင်ႇၽြႃးၼႆႉ ပေႃးၼႆၵေႃႈ လႅင်းၵႂႃႇၵေႃႈ ၵႃႈလႂ်မီးသင် ၸွင်ႇႁၼ်ဢမ်ႇႁၼ်ၼႃႇ။ တႄႇဝႃႈ ပေႃးလူႇၾႆးၼႆႉ မိူၼ်တင်းဝႃႈ လူႇတၢၼ်းမၢၵ်ႇတႃလႅင်း လူႇတၢၼ်းမၢၵ်ႇတႃသႂ်ဝႃႈ။ လူႇၾႆးတဵၼ်းၶႃႈယဝ်ႉ၊ လူႇၾႆးၾႃႉၸိူဝ်းၼႆႉၶႃႈယဝ်ႉ၊ လူႇၵႃႈၾႆးၶႃႈယဝ်ႉ၊ လူႇၼမ်ႉမၼ်းၾႆးၶႃႈယဝ်ႉ၊ တႃႇႁဵတ်းႁႂ်ႈၾႆးလႅင်းၼၼ်ႉ မိူၼ်တင်းဝႃႈ လူႇတၢၼ်းၺၢၼ်ႇမၢၵ်ႇတႃလႅင်း။ တႃႁဝ်းၼႆႉ မၼ်းမီးၵႃႈၶၼ်ဢေႃႈ။ ၸွင်ႇမီးဢမ်ႇမီးဢႃႈ။ ပိူၼ်ႈႁွင်ႉဝႃႈ သႅင်မုင်ႈမိူင်းဝႃႈ၊ ႁွင်ႉဝႃႈ သႅင်မုင်ႈမိူင်းဢေႃႈ။ ၵႃႈၶၼ်မၼ်းၵေႃႈ တႅပ်းတတ်းလႆႈ မၢၵ်ႇတႃႁဝ်းၼႆႉ။ ပေႃးၶႂ်ႈႁႂ်ႈတႃလႅင်းၼႆတႄႉ ႁဝ်းလူဝ်ႇၵႆႉလူႇၾႆး။ ၵူၺ်းၵႃႈ မၢင်ၵေႃႉၼႆႉ ၶဝ်သမ်ႉႁဵတ်းသင်ၼႆ ၶဝ်သမ်ႉၶွၵ်းတႃၶဝ်ပႅတ်ႈဢေႃႈ။ ၶဝ်ႁဵတ်းသင်၊ ၶွၵ်းတႃၶဝ်ပႅတ်ႈဢေႃႈ။ ႁဵတ်းသင်ၶဝ်ၶွၵ်းတႃပႅတ်ႈၼႆ ပိူၼ်ႈတႆႈၾႆးဝႆႉ ၸွမ်းၵိဝ်ႇၸွမ်းတၢင်း သမ်ႉၸၢမ်းမိုဝ်းမႅၼ်ႈ ဢဝ်ၵၢင်ႇၵႃႉပိုတ်းၼၼ်ႉၼႃႇ၊ ပိုတ်းၸၢမ်းမၢၵ်ႇၾႆးပလွပ်ႉၼႆလႄႈၵေႃႈ ၸွင်ႇမိုတ်းပႅတ်ႈၼၼ်ႉ ၸွင်ႇလပ်းသိင်ႇပႅတ်ႈၼႃႇ။ ၼၼ်ႉႁဵတ်းႁႂ်ႈတႃၸဝ်ႈၵဝ်ႇလႅင်း တႃလႅင်းၸဝ်ႈၵဝ်ႇၼၼ်ႉ ဢဝ်မွတ်ႇပႅတ်ႈဢေႃႈ ၼေႃႈ။ မၢင်ၸိူဝ်းၵေႃႈ ႁႃလၵ်ႉၾႆးပိူၼ်ႈၸိူဝ်းၼၼ်ႉ ၵေႃႈႁႃၵႅတ်းဢဝ်ၾႆးပိူၼ်ႈၸိူဝ်းၼၼ်ႉ ၵေႃႈၵႅတ်းသၢႆၾႆးၸိူဝ်းၼၼ်ႉ ၼေႃႈ။ ၽူႈလၵ်ႉၼႆႉ ႁႃလၵ်ႉၵႅတ်းသၢႆၾႆးပိူၼ်ႈၸိူဝ်းၼၼ်ႉ ၼၼ်ႉႁဵတ်းႁႂ်ႈတႃၶဝ်မွတ်ႇဢၼ်ၼၼ်ႉ ဢမ်ႇႁၼ်တၢင်းလႆႈဢႃႈ။ ၼႆႉ ယႃႇပေၶွၵ်းတႃၸဝ်ႈၵဝ်ႇ ၵႆႉဝႃႈၼႆပႅတ်ႈဢေႃႈ။ ၸွင်ႇလီဝႃႈ ဢမ်ႇလီဝႃႈ။ ၼႆႉသႅင်ၵိုင်ႇမိူင်း ႁဵတ်းလႆႈဝႃႈ သႅင်ၵိုင်ႇမိူင်း ႁဝ်းလၢတ်ႈၼႄတီႈတႅၵ်ႈမၼ်း လုၵ်ႈၸၢႆးၼၢႆးသထေးၵေႃႉၼိုင်ႈ ၶီႇသႅင်ၵႄႇၽႂ်းၼႃႇ၊ ၶီႇသႅင်ၽႂ်းၼႃႇ၊ ပရိုဝ်ႉၼႆ ၽႂ်းၼႃႇ။ ႁဝ်းၵေႃႈဝႃႈ ၵူၼ်းၶီႇသႅင်ၵႄႇၼႆႉၼႄႇ မၼ်းပဵၼ်ၼိူဝ်ႉႁေႃႇလဵၵ်းဢႃႈ။ ပဵၼ်သင်။ ၵူၼ်းဢၼ်ၶီႇၵႃးၼႆႉ ပဵၼ်လဵၵ်းႁေႃႇၼိူဝ်ႉဝႃႈ။ ပေႃးၶီႇၵႃးၼႆႉ တေႃႇတေႃႇတၢၼ်ႇတၢၼ်ႇ ၵႃးႁဝ်းၵႂႃႇပိၼ်ႈၼႆၵေႃႈ လဵၵ်းၼၼ်ႉ မၼ်းႁေႃႇပၼ်တူဝ်ႁဝ်းလႄႈ ႁဝ်းဢမ်ႇပေႃးလႃႈလီပဵၼ်ႁၢႆႉ။ ဢၼ်ႁဝ်းၶီႇသႅင်ၵႄႇၼၼ်ႉလႄႈ မၼ်းပဵၼ်ဢီႈသင်ႁေႃႇႁင် ၼိူဝ်ႉႁေႃႇလဵၵ်း ၵႂႃႇလူမ်ႉဢိတ်းၼႆၵေႃႈ ႁၵ်းဢဝ်ၵၢၼ်ႉဢဝ် ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉၼိူဝ်ႉႁေႃႇလဵၵ်း သင်ႇၶယၢၼ်းၶဝ်ၶီႇလူတ်ႉၶိူင်ႈၼႆၵေႃႈ မိူၼ်ၼၼ်ၼေႃႈ ပဵၼ်ၼိူဝ်ႉႁေႃႇလဵၵ်းဢႃႈ။ သင်ႇၵၢၼ်းၶဝ် ပၢႆႉပူင် ပၢႆႉပူင် ႁဵတ်းၵေႃႈ ပေႃးၶဝ်ႈၵႂႃႇၼႂ်းမၢၵ်ႇ ပေႃးလိမ်ႇၼႆၵေႃႈ ပေႃးလူမ်ႉၼႆၵေႃႈ ႁၵ်းယဝ်ႉ။ မၢင်ၸဝ်ႈမၢင်ပႃး လွၼ်ႇပႅတ်ႈၵွၼ်ႇ။ မုၼ်ၸၢင်းပၢင်း ဢဝ်ၸဝ်ႈသြႃႇပၢင်း ၵႂႃႇဢၢပ်ႇၼမ်ႉ ဢဝ်သၢင်းပိူင်ၼၼ်ႉ ဝဵၼ်းၶေႃးၼႆၵေႃႈ ၶီႇလူတ်ႉၶိူင်ႈၼႆ မိူဝ်းၸွမ်းတၢင်းၼႆႉ မၼ်းဢဝ်သၢင်းပိူင်ဝဵၼ်းၶေႃးႁွပ်ႈၼႆႉ သၢင်းပိူင်ယၢဝ်းၼၼ်ႉ ဝဵၼ်းၶေႃးႁွပ်ႈ သမ်ႉပၢႆႉလူင်းဢႃႈ ၽၢႆႇလင်မၼ်း။ မၢၵ်ႇသႅင်ၵႄႇၼႆႉ ဢိတ်းသၢင်းပိူင် ၸၼ်ၶဝ်ႈၵႂႃႇၼႂ်းသႅင်ၵႄႇၼၼ်ႉၵေႃႈ ၸၼ်မၼ်းလူမ်ႉႁေၵေႃႈ ပၼ်ႇဢုတ်ႇတိၵ်းတိၵ်းၼႆ ႁႅၵ်ႈၶေႃးႁေၵေႃႈ သႅင်ၵႄႇငႅၼ်းၶေႃးႁေၵေႃႈ လွၼ်ႇယဝ်ႉ။ လူဝ်ႇသတိၼႃႇ ႁဝ်းလူဝ်ႇမတ်ႉသၢႆ လူဝ်ႇမတ်ႉသၢႆ ယူႇပဵၼ်သၢင်ႇၵၢၼ်းႁဝ်း ပူင်ယွင်ပၢင်ယၢင်ႇ ပဵၼ်ၼိူဝ်ႉႁေႃႇလဵၵ်း ဢၼ်ဝႃႈၼၼ်ႉ။ လုၵ်ႈၸၢႆးသထေး ၶီႇသႅင်ၵႄႇၵႂႃႇ ႁမ်ႉၵႂႃႇပိၼ်ႈႁေဝႃႈ ပိၼ်ႈၵေႃႈ သမ်ႉသၢင်ႇတေႃႇလီ သမ်ႉ လူမ်ႉၼႆၵေႃႈ ႁဵတ်းႁိုဝ်ၵေႃႈ ဢမ်ႇႁူႉ ၵၼ်းသႅင်ၵႄႇ သမ်ႉတမ်သႂ်ႇမၢၵ်ႇတႃ ပရွပ်ႉၼႆ ၶွၼ်ႇ မၢၵ်ႇတႃၶွၼ်ႇ ဢဝ်လႅဝ်ပႅတ်ႈယဝ်ႉ။ ၵႂႃႇၽႅဝ်ႁူင်းယႃ တီႈၶူဝ်လမ်ဢႃႈ မေႃယႃၶဝ်ဝႃႈ ဢူဝ်း မၢၵ်ႇတႃလုၵ်ႈၸၢႆးသူၼႆႉ ၵွႆယဝ်ႉဢေႃႈ။ ပေႃးသူလႆႈတႄႉၵေႃႈ မိူဝ်းႁႃမႃး မၢၵ်ႇတႃၵူၼ်းလိပ်းလႄႈ ႁဝ်းတေၶိုၼ်းသႂ်ႇပၼ်ၼႆ မေႃယႃၽၢႆႇသိုၵ်းဝႃႈ။ ဢေႃႈ လႆႈဢေႃႈ လႆႈဢေႃႈ ၼႆဝႃႈ။ မႄႈလဵင်ႉသထေးလူင်ၵႃလိ ၶိုၼ်းပွၵ်ႈလူင်းမႃးၵႃလိ ၽႅဝ်မႃးၵႃလိႁေ လုၵ်ႈၸၢႆးလဝ်းႁဝ်းၼႆႉ ၽႂ်သေတိုၵ်ႉပဵၼ်မၢဝ်ႇဢွၼ်ႇမႃးၵူၺ်း မၢၵ်ႇတႃမၼ်းၵွႆၵႂႃႇလုၵ်ႈဢေႃႈ။ ၼႆႉ ပီႈၼွင်ႉၵႃလိၶဝ် မၢၵ်ႇတႃသူၵေႃႈ မီးယူႇၼိုင်ႈၵေႃႉသွင်လုၵ်ႈ သွင်လုၵ်ႈ ၽႂ်လူႇပၼ်ႁဝ်းလႆႈလုၵ်ႈၵေႃႈ ယွၼ်းလူႇၶႃႈမႄႈလုၵ်ႈၼိုင်ႈၼႆ ၵူၼ်းၵႃလိၼႆႉ ၽႂ်ၵေႃႈဝႆႈႁူဝ်တေႃႇမူတ်းဝႃႈ။ ဢလူဝ်း ၵဝ်ၶႃႈဢမ်ႇဢဝ်လၢႆၶႃႈ၊ ႁဝ်းၶႃႈၼႆႉပဵၼ်ၸဝ်ႈသထေးငိုၼ်းသႃႇလူင်ဢေႃႈ၊ ႁဝ်းၶႃႈတေပၼ်ၵႃႈမၼ်းဢေႃႈ။ ဢမ်ႇၶၢႆၶႃႈ၊ ၶႃႈတေယွၼ်းသိုဝ်ႉလုၵ်ႈၵူၺ်းဢေႃႈ။ ၵႂႃႇထၢမ်ၵူၼ်းထဝ်ႈ ၵူၼ်းထဝ်ႈဝႃႈဢမ်ႇၶၢႆ၊ ၵႂႃႇထၢမ်ၵူၼ်းၼုမ်ႇဢမ်ႇၶၢႆ၊ ၵႂႃႇထၢမ်ၵူၼ်းမၢဝ်ႇထဝ်ႈဢမ်ႇၶၢႆ။ ၸင်ႇႁႃလႆႈ ၼၢႆးသထေးငိၼ်းၶၢဝ်ႇဝႃႈ တီႈၵျွင်းၵႃလိ ၵျွင်းၵမ်ႇမထၢၼ်း ၽုၺ်ႇပၢင်တြႃးဝႃႈ ယေႃးၵီႇမီးပၢၵ်ႇပၢႆဝႃႈ ၼႆဝႃႈ။ ငိၼ်းၶၢဝ်ႇဝႃႈ ပေႃးၶဝ်ၼင်ႈတြႃးၼႆ ၶဝ်လူႇတူဝ်ၶဝ်ၵွၼ်ႇဝႃႈ ႁေႉ ၼႆဝႃႈ။ ၼၢႆးသထေးၵေႃႈ ႁေႃႈၵၢင်ႈပိုဝ်ႉလူင်း ၽႅဝ်မႃးတႄႉ ၽႅဝ်မႃးၶိုၼ်ႈမႃး သမ်ႇမၺ်ႇၺႃႇ ၸဝ်ႈသုၶမ်းႁေႃးတြႃး။ ၼၢႆးသထေး ၵၼ်ႇတေႃး ၵၼ်ႇတေႃးၶႃႈၸဝ်ႈ၊ ၶႃႈဝႃႈယွၼ်းၸိမ်ၼႂ်းၵႄႈဢိတ်းၶႃႈ၊ ၶႃႈလူဝ်ႇၼႅတ်ႈၼႃႇဢေႃႈ။ ဝႃႈ မႄႈဢွၵ်ႇသထေးလူင်ႁဝ်း ဢေႃႈ လုၵ်ႈၸၢႆးၶႃႈ ပဵၼ်ၼႆ ပဵၼ်ၼႆၶႃႈ၊ သဵင်ၵႅင်လူမ်ႉမႄႈမၢၵ်ႇတႃ လႅဝ်ၵႂႃႇၶွၼ်ႈၶႃႈ၊ ၶႂ်ႈလႆႈမၢၵ်ႇတႃလုၵ်ႈ။ ငိၼ်းၶၢဝ်ႇဝႃႈ ယေႃးၵီႇၶဝ်ၼႆႉ လူႇတူဝ်ၶဝ်ၼႆ ၶႃႈၶႂ်ႈယွၼ်းလူႇၶၢမ်ႇမၢၵ်ႇတႃၶဝ်လုၵ်ႈၶႃႈဢေႃႈ။ ၸဝ်ႈသြႃႇလၢတ်ႈပၼ်ဢိတ်းၶႃႈၼႆ။ ၸဝ်ႈၵေႃႈဢမ်ႇၸၢင်ႈႁဵတ်းႁိုဝ်။ ယေႃးၵီႇၶဝ်ဢိူၺ်း ၼၢႆးသထေးမႃးယွၼ်းလူႇၶၢမ်ႇမၢၵ်ႇတႃဝႃႈ၊ ယေႃးၵီႇၶဝ် ၽႂ်တေၶႂ်ႈလူႇၼႆ ယေႃးၵီႇၶဝ်ၵူမ်ႈႁူဝ်ပႅတ်ႈ။ ၼၢႆးသထေးဝႃႈ ဢေႃႈ ၶႃႈၵေႃႈလူႇၶၢမ်ႇမႃးတင်းဝဵင်းဢႃႈ၊ ၽႂ်ဢမ်ႇလူႇၶႃႈ၊ ၶႃႈတေပၼ်ၵႃႈၶႃႈ၊ ၶႃႈတေပၼ်ပၢၵ်ႇသႅၼ် ၶႃႈတေပၼ်ပၢၵ်ႇသႅၼ်။ ယေႃးၵီႇ ၼၢႆးသထေးပၼ်ပၢၵ်ႇသႅၼ်ဝႃႈၼႆ ယေႃးၵီႇၶဝ်ၵေႃႉလႂ်တေၶၢႆ။ ၼၢႆးသထေး ပၢၵ်ႇသႅၼ်ၼႆႉ မၼ်းဢေႇယူႇ၊ ပၼ်လိူဝ်ၼၼ်ႉလႄႈ 150 ၵႃႈႁိုဝ်။ 150 ၼႆႉ ဢမ်ႇဢေႇယူႇၼေႃႈ။ ယေႃးၵီႇၶဝ် 150 ၽႂ်တေၶၢႆ။ ၼၢႆးသထေး 150 တိုၵ်ႉဢေႇဝႆႉ။ 200 ၶႃႈၸဝ်ႈ၊ 200 ၽႂ်တေၶၢႆ။ ပေႃးၼႆ ၵႃႈႁိုဝ်လႃႇ ယေႃးၵီႇၶဝ်တေၶၢႆ။ ပွႆးၸၢင်ႈၼႆႉ ဢမ်ႇလႆႈၵိၼ်ဢေႃႈၼႆ။ ၸဝ်ႈႁဵတ်းပွႆးၸၢင်ႈၼႂ်းၵၢင်ၼႆႉၵေႃႈ ဢမ်ႇလႆႈၵိၼ်ဢေႃႈၼႆၼေႃႈ။ ၼႆႉမၼ်းပဵၼ်ၼႆ မၢၵ်ႇတႃႁဝ်းၼႆႉ လႆႈဝႃႈပဵၼ်သႅင်ၵိုင်ႇမိူင်း လုၵ်ႈလဵဝ်ဝႆႉၵေႃႈ ပိူၼ်ႈပၼ်ၵႃႈႁိုဝ် ၸွင်ႇႁဝ်းၶၢႆ။ ဢမ်ႇၶၢႆ၊ ပေႃးၶၢႆႁႂ်ႈလီဢၢႆပိူၼ်ႈၼေႃႈ။ မၢၵ်ႇတႃမွတ်ႇမွတ်ႇႁေ ပိူၼ်ႈႁၼ်လၢၼ်ယိင်းႁဝ်း လၢၼ်ယိင်းၽႂ် ပီႈမႃးႁၢင်ႈလီ လၢၼ်ယိင်းၼၢႆးတႃဢွင်ႇၼိုင်ႈ ၼႆဝႃႈၼႆ။ ယႃႇပေဢဝ်မၢၵ်ႇ ယႃႇပေၶွၵ်ႈမၢၵ်ႇတႃႁဝ်းပႅတ်ႈၼေႃႈ။ ၽူႈလၵ်ႉၸိူဝ်းၼႆႉ ယႃႇပေၵႂႃႇႁႃလၵ်ႉၾႆး။ ဢလူဝ်း ၵႂႃႇႁႃလၵ်ႉၾႆး ၵႅတ်ႉသၢႆၾႆး ပိူၼ်ႈၸၢင်ႈသိင်ႇၸိူဝ်းၼႆႉ တႃသူတေမွတ်ႇၵူႈၸၢတ်ႈၵူႈပၢၼ်ဢၼ်ၼၼ်ႉ ႁဵတ်းႁႂ်ႈၾႆးမွတ်ႇၼႆႉ တႃသူမွတ်ႇၵေႃႈမူဝ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉ ယႃႇပေၶွၵ်ႈမၢၵ်ႇတႃၸဝ်ႈၵဝ်ႇ။ ယႃႇဝႃႈၸဝ်ႈၼႆႉ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ တေလႆႈလူႇသင်ၵေႃႈ တေလႆႈလူႇၾႆး။ ပေႃးၶႂ်ႈမီးႁႅင်း တေလႆႈလူႇသင်၊ လူႇၶဝ်ႈ။ ပေႃးၶႂ်ႈႁၢင်ႈလီ တေလႆႈလူႇသင်၊ ပေႃးၶႂ်ႈတႃလႅင်း တေလႆႈလူႇသင်၊ လူႇၾႆး။ ဝႆႉၽႅဝ်ၵႂႃႇတီႈႁိူၼ်း ပႆတီႈႁိူၼ်းမၼ်း တႆႈၾႆးၽြႃးၼႆၵေႃႈ လူႇပၼ်တႃႇမၢၵ်ႇတႃလႅင်းၶႃႈ။ ၺၢၼ်ႇမၢၵ်ႇတႃၵေႃႈႁႂ်ႈလႅင်း၊ တႃၼိူဝ်ႉၵေႃႈႁႂ်ႈလႅင်း၊ တႃၺၢၼ်ႇၵေႃႈႁႂ်ႈလႅင်းၼေႃႈ။ မမ်ႇသၸၵ်ႉၶုၼႆႉ ပဵၼ်တႃၼိူဝ်ႉဝႃႈ၊ ၺႃႇၼၸၵ်ႉၶုၼႆႉ ပဵၼ်တႃၺၢၼ်ႇ။ လူဝ်ႇသူးတွင်းႁႂ်ႈၺၢၼ်ႇႁဝ်းလႅင်း။ ပေႃးၺၢၼ်ႇႁဝ်းလဵတ်းၽၢႆၼႆၵေႃႈ ႁဝ်းႁဵတ်းသင်ၵေႃႈ မၼ်းပေႃးလႆႈယၢပ်ႇၼေႃႈ။ ၶႂ်ႈတႃလႅင်းၸိုင် ယႃႇပေမိူင်ပွင်ၶိုင်လူႇၾႆးတႃႉ။ ၶုၼ်ၽီၶိုၼ်းထၢမ်ထႅင်ႈ။ ကိဉ္တတေႃး သုခတေႃး ႁေႃးတိ။ ၽြႃးပဵၼ်ၸဝ်ႈၵႂႃႇ ႁႂ်ႈပေႃးမီးလွင်ႈၵတ်းယဵၼ်သိူဝ်းသႃႇၼႆႉ ၸိူဝ်းၶႃႈႁဝ်းၶဝ် တေလႆႈလူႇသင်ၶႃႈ၊ တေလႆႈႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈၵေႃႈတွပ်ႇဝႃႈ ၺႃႇၼတေႃး ႁေႃးတိ သုခတေႃး။ ၶုၼ်ၽီဢိူၺ်း ပေႃးၶႂ်ႈမီးလွင်ႈသိူဝ်းသႃႇၼႆႉ တေလႆႈလူႇတၢၼ်း ၺႃႇၼၼႆႉ။ ၺႃႇၼၼႆႉ ပွင်ႇဝႃႈသင်ၼႆ ပွင်ႇဝႃႈ ၶိူင်ႈၶီႇဢႃႈ။ ပွင်ႇဝႃႈသင်ၼေႃႈ၊ ၶိူင်ႈၶီႇဝႃႈ လူႇတၢၼ်းၺႃႇၼၼႆႉ ပဵၼ်ၶိူင်ႈၶီႇ။ လုၵ်ႉတီႈၺႃႇၼၼၼ်ႉႁေၵေႃႈ မၢၼ်ႈၶဝ်ဢဝ်ႁဵတ်းပဵၼ်ပႃႇလိလုႁေ ၶဝ်ႁွင်ႉဝႃႈ ယဵၼ်ႇၼႆၼၼ်ႉၼႃႇ။ မေႃႇတေႃႇယဵၼ်ႇၼႆႉ လူႇၶိူင်ႈၶီႇၼၼ်ႉၼႃႇ။ မိူဝ်ႈၵွၼ်ႇၼႆႉၵေႃႈ လူႇၶိူင်ႈၶီႇၼႆႉ ပိူၼ်ႈတေမီးသင် လေႃႉ ၼေႃႈ လေႃႉမႃႉ လေႃႉဝူဝ်း လေႃႉၵႂၢႆး ယဝ်ႉၵေႃႈ ႁိူဝ်း ပိူၼ်ႈမီးၸိူင်ႉၼႆၵေႃႈ လူႇၸၢင်ႉ ၼႆႉပဵၼ်ၶိူင်ႈၶီႇ။ ဝႃႈလႆႈ ပေႃးႁဝ်းဢဝ်ၵႃႈပၢၼ်တီႈလဵဝ်ဝႃႈၼႆၵေႃႈ လူႇလူတ်ႉလူႇၵႃး ဢၼ်ၼႆႉပိူၼ်ႈႁွင်ႉဝႃႈ ၶိူင်ႈၶီႇဢႃႈ။ ႁဵတ်းသင်လႄႈဝႃႈ လူႇတၢၼ်းၶိူင်ႈၶီႇလႄႈဝႃႈ လႆႈသိူဝ်းသႃႇၸႂ်ၼႆ သင်ဝႃႈႁဝ်းတေလုၵ်ႉတီႈၵႃလိ တေၵႂႃႇတီႈၵုၼ်ႁိင်းၼႆႉ မီးလၢႆလၵ်း မီးလၢႆလၵ်း မီးၸဵတ်းလၵ်း ၼႆႉဝႃႈ မီးၸဵတ်းလၵ်းၶႃႈလႄႈ။ ပေႃးဝႃႈႁဝ်းတေလုၵ်ႉတီႈၵႃလိ ၵႂႃႇတီႈၵုၼ်ႁိင်း မီးၸဵတ်းလၵ်း သမ်ႉမီးၵႃး ႁဝ်းသမ်ႉလႆႈႁၢပ်ႇႁေပႆၵႂႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈလႆႈႁၢပ်ႇႁေၵႂႃႇ ပႆၵႂႃႇၼႆႉ ပေႃးလႆႈႁၢပ်ႇႁေၵႂႃႇၼႆႉ ႁူဝ်မႃႇၸွင်ႇၸဵပ်း၊ ဢႅဝ်ဢႅင်ႈၸွင်ႇၵူၼ်ႉ၊ ၶႃၸွင်ႇၵူၼ်ႉ၊ ၽႃႈတိၼ်ၸွင်ႇၸဵပ်း၊ ၸွင်ႇတုၵ်ႉၶ တုၵ်ႉၶ။ ပေႃးလႆႈပႆၵႂႃႇၼႆႉ တုၵ်ႉၶလူး။ ႁၢပ်ႇၵေႃႈလႆႈႁၢပ်ႇၼၵ်းႁေတေႃႈ ႁိုဝ် ပေႃးမႃးႁၢပ်ႇၼၵ်းလႄႈ ပႆတူဝ်လၢႆၵေႃႈ ယွမ်းငၢႆႈငၢႆႈ ၸဵတ်းလၵ်း ဢၼ်ဝႃႈၼၼ်ႉၼေႃႈ။ လႆႈ တီႈသုတ်းမၼ်း လႆႈပႆယူႇ 2 ၼႃႇရီႇ ၸိူင်ႉၼႆဢႃႈ ပုၵ်ႉၵူၼ်းပႆယူဝ်းယူဝ်းၼႃႇ။ သင်ၸိူဝ်ႉဝႃႈ လုၵ်ႉတီႈၵႃလိႁေ သမ်ႉၵႂႃႇၵုၼ်ႁိင်း လႆႈၼင်ႈၶီႇၵႃးၵႂႃႇၼႆတႄႉၵေႃႈ ဢမ်ႇတၢပ်ႈလႆႈႁၢပ်ႇသင်ဢေႃႈ ၸွင်ႇၸႂ်ႈ။ ဢလူဝ်း ၶီႇၵႃးၽိဝ်ၼႆႉ ပိူၼ်ႈၽုၺ်ႇၵႂၢမ်းဢွၼ်ပၼ်ႁေၵေႃႈ ဢလူဝ်း ၵွႆႈၼွၼ်းလပ်းႁေၵွၼ်ႇ ဢိူဝ်ႈၼေႃႈ လႆႈသိူဝ်းသႃႇၸႂ်ဢႃႈ။ ၸင်ႇဝႃႈ လူႇတၢၼ်းလူတ်ႉၵႃးၼႆႉ ၶိူင်ႈၶီႇၼႆႉ မိူၼ်တင်းဝႃႈ လူႇတၢၼ်းလွင်ႈသိူဝ်းသႃႇ ႁဝ်းလူဝ်ႇတွင်းဝႆႉဢွၼ်ၵၼ်ဝႃႈၸွမ်းလႄႈ။ ၶႂ်ႈသိူဝ်းသႃႇၸိုင် ယႃႇပေမိူင် ပွင်ၶိူင်ႈလူႇၵႃးတႃႉ။ ၶႂ်ႈသိူဝ်းသႃႇၸိုင် ယႃႇပေမိူင် ပွင်ၶိူင်ႈလူႇၵႃးတႃႉ။ တေလႆႈလူႇသင်။ ပေႃးလူႇၵႃးၼႆႉ မိူၼ်တင်းဝႃႈ ႁဝ်းလႆႈလူႇတၢၼ်း လွင်ႈသိူဝ်းသႃႇယဝ်ႉ။ မၢင်ၸိူဝ်းတေဝူၼ်ႉဝႃႈ ဢလူဝ်း ၸဝ်ႈႁဝ်းၼႆႉ ယႃႇပေဝႃႈ တေလူႇလႆႈၵႃးလႃႈ တႃႇႁဝ်းၶီႇတႄႉဢမ်ႇမီး ဝႃႈၼၼ်ၼႃႇ။ တႃႇႁဝ်းၶီႇတႄႉဢမ်ႇမီး ပေႃးၼႆ ႁဝ်းၼႆႉတႄႉ ဢမ်ႇၸၢင်ႈသိူဝ်းသႃႇယူႇၼႆ တၵႃႇၶဝ်မၢင်ၸိူဝ်း တေၶႂ်ႈၸႂ်လဵၵ်ႉဢႃႈ ၼေႃႈ။ ဢၼ်ပိူၼ်ႈလူႇလႆႈၵႃးၼႆၼၼ်ႉတႄႉ ပိူၼ်ႈမေႃၵႃႉမေႃၶၢႆလူး ၼေႃႈ၊ ပိူၼ်ႈမေႃၵႃႉမေႃၶၢႆ ပိူၼ်ႈမိုဝ်းပိူၼ်ႈၵေႃႈယႂ်ႇဢႃႈ ပိူၼ်ႈၵေႃႈမေႃၵႃႉမေႃၶၢႆ။ ပိူၼ်ႈသမ်ႉမေႃႁူမ်ႈႁွမ်းၵၼ်ၼႆ ႁဵတ်းၵၢၼ်ၵႃႉၵႃႉၶၢႆၶၢႆ တေလႆႈဝႃႈ ပိူၼ်ႈမီးၵုမ်ႇပၼီႇၼႆဝႃႇ။ ပိူၼ်ႈမီးသင် ယေႃးၵီႇၶဝ်ၸိူဝ်းၼႆႉ ၸွင်ႇမီးဢႃႈ ၵုမ်ႇပၼီႇ။ ယေႃးၵီႇၶဝ် ဢမ်ႇမီးၵုမ်ႇပၼီႇ သမ်ႉပဵၼ်ၵုမ်ႇပၼီႇၵူၺ်း။ ၵုမ်ႇပၼီႇၵူၺ်းလႄႈၼႆ ၼေႃႈ။ ၵမ်းၼႆႉ လုၵ်ႈၵေႃႉၼၼ်ႉမႃးယွၼ်းဝႃႈ လၢၼ်ၵေႃႉၼႆႉမႃးယွၼ်းဝႃႈ ၸုမ်းၼၼ်ႉမႃးယွၼ်းဝႃႈ ၸုမ်းၼႆႉမႃးယွၼ်းဝႃႈ ပၼီႇၵူၺ်းၼႃႇ ဝႃႈၼၼ်ၼႃႇ။ ႁဝ်းၼႆႉ မီးၵုမ်ႇပၼီႇ သမ်ႉပဵၼ်ၵုမ်ႇပၼီႇၵူၺ်း။ ႁဝ်းၼႆႉတႄႉ ဢမ်ႇလႆႈလူႇၵႃးၼႆတႄႉၵေႃႈ ဢမ်ႇလႆႈလူႇလူတ်ႉ ဢမ်ႇလႆႈလူႇၵႃး ဢမ်ႇလႆႈလူႇၶိူင်ႈၶီႇၼႆတႄႉ ႁဝ်းၼႆႉ လွင်ႈသိူဝ်းသႃႇၼႆႉ ဢမ်ႇပဵၼ်လႆႈယဝ်ႉယူဝ်ႉၼႆ ၵမ်ႈၽွင်ႈတေၸႂ်လဵၵ်ႉ။ ၵူၺ်းၵႃႈ ယႃႇပေၸႂ်လဵၵ်ႉ။ ႁဝ်းဢမ်ႇလူႇလႆႈၵႃးၼႆၵေႃႈ ႁဝ်းလူႇပၼ် မႂ်တိုတ်ႉၵႃးၵေႃႈလႆႈ။ ပိူၼ်ႈတေလုၵ်ႉတီႈၵႃလိၼႆႉ တေၵႂႃႇတွင်ႇၵျီး ၼေႃႈ။ ဢလူဝ်း မၼ်းထူပ်းတၢင်းယၢပ်ႇၼႃႇ မၼ်းမီးၵႃႈလူတ်ႉၵႃႈၵႃး ႁဝ်းလူႇပၼ်မၼ်းၵႃႈလူတ်ႉၵႃႈၵႃး ၼႆႉၵေႃႈ မိူၼ်တင်းဝႃႈ ႁဝ်းလူႇလူတ်ႉ လူႇတၢင်းၶိူင်ႈၶီႇမၼ်းၼေႃႈ။ ၵေႃႈလႆႈၸွႆႈပၼ်မႃးလႄႈ မႃးလႄႈ ၵေႃႈၶိုၼ်းႁူင်းယႃတီႈ တူၼ်ႈတီးၵေႃႈ ၵႃႈၵႃးမၼ်းၵေႃႈ လႆႈသႂ်ႇပၼ်ၼႃႈၼႆ ႁဝ်းၵေႃႈဢဝ်မႂ်တိုတ်ႉၵႃး ႁႂ်ႈမႃးလူႇပၼ်မၼ်း မၼ်းၵေႃႈလႆႈၼင်ႈၵႃးဢၼ်ၼႆႉၵႂႃႇ ၽႅဝ်တွင်ႇၵျီး ဢမ်ႇလႆႈပႆတၢင်း မၼ်းၵေႃႈသိူဝ်းသႃႇၵႂႃႇ ၸွင်ႇၸႂ်ႈ။ မၼ်းၵႂႃႇၸွမ်းတၢင်း ၵႂႃႇၽႅဝ်တီႈၼမ်ႉၸၢင် ၵႂႃႇၽႅဝ်ၵႂႃႇလႄႈ ပိူၼ်ႈၼႃႇ ၵိုတ်းၵိၼ်ၶဝ်ႈ ၵႂႃႇၵိၼ်ၼမ်ႉၼဵင်ႈ သင်သိင်ႇၸဝ်ႈၵႃးၵိုတ်းလိုဝ်ႈႁိုဝ် မၼ်းၵေႃႈၵိုတ်းၵႂႃႇၼႂ်း လူင်းၵႂႃႇၼႂ်းလၢၼ်ႉဢႃႁၢၼ်ၼႆသင် ၵႂႃႇၵိၼ်ၼမ်ႉၼဵင်ႈၼမ်ႉဝၢၼ် ၵႂႃႇၵိၼ်ၶဝ်ႈမုၼ်း။ ၵူၼ်းတၢင်းၵႃလိသမ်ႉ လုၵ်ႉတၢင်းတွင်ႇၵျီးမႃးၵေႃႈ ၶႃႈမႃးၺႃးၵၼ်တီႈသႅင်ႇလၢၼ်ႉၼမ်ႉဝၢၼ်ၼၼ်ႉၼေႃႈ။ ၵေႃႉၼိုင်ႈထၢမ်မၼ်း မႂ်းလႆႈၵႂႃႇလႂ်။ ၵေႃႈလႆႈၵႂႃႇတူၼ်ႈတီး ၵႂႃႇတွင်ႇၵျီး။ လႆႈၵႂႃႇလႂ်။ လုၵ်ႉၵႃလိမႃးႁႃႉၼႆ။ လုၵ်ႉၵႃလိမႃး။ ၵေႃႉၼၼ်ႉထၢမ်မၼ်း ၵေႃႉလုၵ်ႉတွင်ႇၵျီးမႃး ၵႃးမႂ်းပဵၼ်လမ်းလႂ်ၼႆ ထၢမ်မၼ်းၼေႃႈ။ ၸွင်ႇထၢမ်။ မၼ်းၵေႃႈၸီႉဢၼ်ၶီႇၼၼ်ႉ ၼၼ်ႉလႄႈ ၵႃးၵဝ် လႆႈဝႃႈပဵၼ်ၵႃးမၼ်းၼၼ်ႉ ပေႃးပႆႇဝႃႈတွင်ႇၵျီးပဵၼ်ၵႃးမၼ်းၼေႃႈ။ တီႈၼင်ႈမၼ်းၼၼ်ႉ တၢင်ႇၵေႃႉမႃးၼင်ႈ ၸွင်ႇတေလႆႈ။ ၼႆႉႁဝ်းလူႇလႆႈတင်းလူတ်ႉတင်းလမ်းၵေႃႈ ႁဝ်းလူႇပၼ်ၵႃႈလူတ်ႉၵႃႈၵႃးၵေႃႈ မိူၼ်တင်းဝႃႈႁဝ်းလူႇလၢၼ်ႉလွင်ႈသိူဝ်းၸႂ်။ ၼႆႉႁဝ်းလူဝ်ႇပွင်ႇၸႂ်ၼႃႇ။ ယဝ်ႉၵေႃႈ ႁဝ်းဢမ်ႇလူႇလႆႈ ၵႃႈလူတ်ႉၵႃႈၵႃးၼႆၵေႃႈ ႁဝ်းလူႇပၼ်ၵႃႈၼမ်ႉမၼ်းၵႃးၵေႃႈ မိူၼ်ၵၼ်ၼေႃႈ။ မၢင်ပွၵ်ႈ ႁဝ်းမႃးတီႈၵဵင်းၶမ်း ႁဝ်းမႃးတီႈမႄႈဢွၵ်ႇလူင်ၶဝ် လွႆလူင် လွႆၶမ်းလူင်ၶဝ် ဝႃႈၸိူင်ႉၼႆ ၶဝ်မႃးလူႇပၼ်ၼမ်ႉမၼ်းၼႆႉ မိူၼ်တင်းဝႃႈ လူႇတၢၼ်းလွင်ႈသိူဝ်းသႃႇ ၼေႃႈ။ ၼႂ်းဝဵင်းၵႃလိၸိူင်ႉၼႆ ႁဝ်းၵေႃႈမႃးသႂ်ႇၼမ်ႉမၼ်း ၶဝ်လူႇပၼ် လွႆၶူင်းၶဝ်ၸိူင်ႉၼႆ ၶဝ်လူႇပၼ်ႁဝ်းၸိူင်ႉၼႆ မိူၼ်တင်းဝႃႈ လူႇတၢၼ်းလွင်ႈသိူဝ်းသႃႇ ၼႆႉ။ ၶႂ်ႈသိူဝ်းသႃႇၸိုင် ယႃႇပေမိူင်ပွင်ၶိုင် လူႇၵႃး တႃႇႁဝ်းလူႇလႆႈၵႃး တၢင်းလူတ်ႉတၢင်းလမ်း ႁဝ်းလူႇပၼ်ၵႃႈလူတ်ႉၵႃႈၵႃး ႁဝ်းလူႇပၼ်ၼမ်ႉမၼ်းၵႃး ၼႆႉ မိူၼ်တင်းဝႃႈ ႁဝ်းၸွႆႈထႅမ်ပိူၼ်ႈၸိူင်ႉၼႆ ႁဝ်းဢဝ်ၵႃးႁဝ်းၸွႆႈထႅမ်ပိူၼ်ႈၸိူင်ႉၼႆ ႁႂ်ႈမၼ်းပဵၼ်လွင်ႈသိူဝ်းသႃႇ လူႇတၢၼ်းလွင်ႈသိူဝ်းသႃႇ။ ၵႃႈၼမ်ႉမၼ်းၵႃး ၵႃႈလူတ်ႉၵႃႈၵႃးၵေႃႈ ႁဝ်းၶႃႈဢမ်ႇလူႇလႆႈ ၼႆၵေႃႈမီး လၢႆးလူႇမၼ်း။ ႁဝ်းဢမ်ႇလူႇလႆႈၸိူင်ႉၼၼ်ၵေႃႈ ယႃႇၼ ဝႃႈၼၼ် ႁဝ်းဝႃႈ မၼ်းၸဝ်ႈၼၼ်ႉ ပဵၼ်ၶိူင်ႈၶီႇၼႆလူး၊ ပဵၼ်ၶိူင်ႈႁင် ႁဝ်းလူႇပၼ်ၶိူင်ႈၶီႇ။ ႁဝ်းဢမ်ႇလူႇလႆႈၸိူင်ႉၼၼ်ၼႆၵေႃႈ တေလႆႈလူႇႁင်ၼႆ လူႇပၼ် ၶူဝ်သွင်ၽႅၼ်ႇသီႇႁၢဝ်း ဢမ်ႇမီးတီႈဝၵ်ႉတီႈတဝ်ႉၵေႃႈ တႆႇၵႂႃႇလႆႈၵႆၵႆၼႆ လူႇမဵဝ်းၼၼ်ႉဝႃႈ။ လူႇၶူဝ်သွင်ၽႅၼ်ႇသီႇႁၢဝ်း ၶူဝ်လၢႆၽႅၼ်ႇ သမ်ႉလၢႆႁၢဝ်း သီႇႁၢဝ်း မီးတီႈဝၵ်ႉတီႈတဝ်ႉၵေႃႈ ႁၢမ်ႈၵႂႃႇလႆႈၵႆၵႆၼႆ လူႇမဵဝ်းၼၼ်ႉဝႃႈ ၼေႃႈ။ ဢၼ်ၼၼ်ႉပဵၼ်ႁင်ၼႆ ပဵၼ်ၶႅပ်းတိၼ်ၼေႃႈ မႃးထွတ်ႇဝႆႉၼႃႇ။ ၽၢင်ၼၼ်ႉပဵၼ်သွင်ၽႅၼ်ႇၼၼ်ႉလႃႇၼေႃႈ၊ သၢႆၼၼ်ႉ ၼိုင်ႈၽၢႆႇသွင်ႁၢဝ်း သွင်ႁၢဝ်း မၼ်းပဵၼ်သီႇႁၢဝ်းၵၼ်လႃႇၼေႃႈ။ သမ်ႉပဵၼ်ၶူဝ် သမ်ႉမီးႁၢဝ်း မီးတီႈဝၵ်ႉတီႈတဝ်ႉ သမ်ႉတႆႇၵႂႃႇလႆႈၵႆၵႆ ပေႃးယဵပ်ႇၵႂႃႇၼိူင်ႁေ သုပ်းသေ ယဵပ်ႇၵႂႃႇၼႃႇ ဢူဝ်း ၵႂႃႇလႆႈလၵ်းၵေႃႈလႆႈဢႃႈ။ လူႇမဵဝ်းၼၼ်ႉဝႃႈ လူႇမဵဝ်းၼၼ်ႉဝႃႈႁေ ပေႃးလႆႈသမ်ႉတိၼ်လၢႆႁေ ပႆၵႂႃႇၵုၼ်ႁိင်းၼႆ ၽႃႇတိၼ်ၸွင်ႇၸဵပ်း။ ပေႃးလႆႈတိုဝ်းၶႅပ်းတိၼ်ၼႆ မၼ်းသၢၵ်ႈသႃႇလႄႈ ၼႆႉ မိူၼ်တင်းဝႃႈ လူႇတၢၼ်းလွင်ႈသိူဝ်းသႃႇယဝ်ႉ။ မၢင်ၸိူဝ်းမႃးထွမ်ႇတြႃး ပေႃးပိူၼ်ႈပႅၵ်ႇၶႅပ်းတိၼ်ႁဝ်းၵႂႃႇၵေႃႈ ယႃႇပေၸႂ်လမ် ဢေႃႈ ႁဝ်းလႆႈလူႇလွင်ႈသိူဝ်းသႃႇယဝ်ႉ ဝႆႉၸႂ်ၸိူင်ႉၼၼ်ၼႆၼႃႇ။ ၼႆႉလူႇဢၼ်ၼႆႉၵေႃႈလႆႈ။ တိုၵ်ႉတီႈဝႃႈ လူႇၶႅပ်းတိၼ်ၵေႃႈ ဢမ်ႇလူႇလႆႈ ၼႆၵေႃႈ မီးထႅင်ႈမဵဝ်း ပေႃးၶႂ်ႈလူႇၼႆတႄႉၵေႃႈ လူႇပၼ်ၶွၼ်ႉသၵ်းတဝ်ႉပၼ်တီႈၵူၼ်းထဝ်ႈ ၵူၼ်းတုၵ်ႉၶိတၶဝ်ဢႃႈ ၼေႃႈ။ ၵူၼ်းထဝ်ႈၵေႃႈၼႆႉ ၶဝ်ဢမ်ႇလႆႈဢဝ်ၶွၼ်ႉတဝ်ႉႁေ ႁဵတ်းႁႅင်း ၸွင်ႇၸႂ်ႈ။ ၵူၼ်းၶႃပုတ်းၶဝ်ၸိူဝ်းၼၼ်ႉ ႁဝ်းလူႇပၼ်မႆႉၵမ်ႉၵိင်ႇႁႄႉၶဝ်ၼၼ်ႉ လူႇပၼ်မႆႉဢွၼ်ႇၶဝ် ဢၼ်ၼႆႉ မိူၼ်တင်းဝႃႈ ႁဝ်းလႆႈလူႇတၢၼ်းလွင်ႈသိူဝ်းသႃႇ ဢွၼ်ၵၼ်ဝႃႈၸွမ်းထႅင်ႈ ၶႂ်ႈသိူဝ်းသႃႇၸိုင် ယႃႇပေမိူင် ပွင်ၶိုင်လူႇၵႃးတႃႉ။ ၵမ်းၼႆႉ ၵမ်းလိုၼ်းသုတ်းၼႆႉ ၶုၼ်ၽီၶိုၼ်ႈမႃးထၢမ်ဝႃႈ ၵိင်ႇတတ်ႉတေႃး သပ်ႉပတေႃး ႁေႃးတိ ၽြႃးပဵၼ်ၸဝ်ႈၶႃႈ ႁႂ်ႈပေႃးတဵမ်ထူၼ်ႈ ၵုသူဝ်ႇသႅၼ်းပိူင်ၼႆႉ ႁဝ်းၶႃႈ တေလႆႈလူႇတၢၼ်းၸိူင်ႉႁိုဝ်ၶႃႈ။ ၽြႃးပဵၼ်ၸဝ်ႈဝႃႈ ယေႃး သပ်ႉပတေႃး ႁေႃးတိ ဢုပသယံ တတႃတိ။ ၶုၼ်ၽီဢိူၺ်း ပေႃးၶႂ်ႈ တဵမ်ထူၼ်ႈၵူႈသမ်ႇၵူႈပိူင်ၼႆႉ တေလႆႈလူႇတၢၼ်း ဢုပၸ်ၸယၼႆႉ။ ဢုပၸ်ၸယၼႆႉ ပွင်ႇဝႃႈ တီႈယူႇတီႈသဝ်း ပွင်ႇဝႃႈႁင်ၵေႃႈ တေလႆႈလူႇပၼ်တီႈယူႇတီႈသဝ်းဢႃႈ။ တီႈယူႇတီႈသဝ်းၼႆႉ ပေႃးဢဝ်ၼႂ်းသႃႇသၼႃႇႁဝ်းဝႃႈၼႆၵေႃႈ ပွင်ႇဝႃႈ လူႇၵျွင်းၼႆဢေႃႈ။ လူႇႁင်ၵေႃႈ လူႇၵျွင်း မိူၼ်ၼင်ႇဝႃႈ ပီႈၼွင်ႉၶဝ်ၵႃႇလီမႃးႁဵတ်းပၼ်ၵျွင်း ပုၼ်ႈတႃႇယေႃးၵီႇၶဝ်ယူႇသဝ်း ႁဵတ်းပၼ်ၵျွင်းတႃႇသင်ႇၶႃႇၸဝ်ႈၶဝ်ယူႇသဝ်း ၸိူဝ်းၼႆႉ ႁဵတ်းပၼ်ၵျွင်းသွမ်း ၸိူဝ်းၼႆႉ ပိူၼ်ႈလႆႈၵႂႃႇၵိၼ်ၶဝ်ႈယူႇသဝ်းၼႂ်းမၼ်း ယူႇသဝ်းၼႂ်းမၼ်းၼႆႉ ၵိၼ်ၶဝ်ႈၵေႃႈ ၵတ်းၵတ်းယဵၼ်ယဵၼ်ၼႆႉ ႁႂ်ႈလူႇၵျွင်းၼႆႉ ပွင်ႇဝႃႈ တဵမ်ထူၼ်ႈ ၵူႈသမ်ႇၵူႈပိူင်ဝႃႈ။ ဢွၼ်ၵၼ်ဝႃႈၸွမ်းၼႆႉ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ပေႃးၶႂ်ႈတဵမ်ထူၼ်ႈ တေလႆႈလူႇသင်ၵေႃႈ လူႇၵျွင်း။ ႁဵတ်းသင်လႄႈ ပေႃးလူႇၵျွင်းၼႆႉ သမ်ႉဝႃႈ တဵမ်ထူၼ်ႈမူတ်းလႃႇ သပ်ႉပတေႃးႁေႃးတိ တဵမ်ထူၼ်ႈၵူႈသမ်ႇၵူႈပိူင်လႃႇၼႆ။ တၵႃႇႁဝ်းၶဝ်ဝူၼ်ႉတူၺ်း ဢွင်ႈတီႈ တီႈႁဝ်းမႃးယူႇ မႃးႁဵတ်းၵၢၼ်တြႃးၵၼ်ၼႆႉ သင်ဝႃႈမၼ်းပဵၼ်ၵျွင်း ပေႃးၼႆၸိုင် မၼ်းတေပဵၼ်ထိူၼ်ႇႁေ ပဵၼ်ယုမ်ႇႁေ ႁူဝ်ႁႃႈမႃးႁေ ပဵၼ်ၼႆၸိူင်ႉၼၼ်ၵေႃႈ ၸွင်ႇပိူၼ်ႈတေမႃးလူႇ မႃးလူႇ ၼေႃႈ ပိူၼ်ႈတေမႃးလဵင်ႉဝူဝ်းႁိုဝ် တေမႃးႁဵတ်းတၢင်ႇၸိူဝ်ႉတၢင်ႇပိူင်ႁိုဝ် ပိူၼ်ႈတေႁဵတ်းၼၼ် မၼ်းပဵၼ်တီႈဢွင်ႈတီႈၵုသူဝ်ႇ။ ဢၼ်ၼႆႉ ပေႃႈမႄႈႁဝ်းၶဝ် မႃးၶတ်းၸႂ်ႁဵတ်းပဵၼ်ဝၢင်းၵျွင်းႁေ လူႇတၢၼ်းပၼ်ၶူးဝႃး ဢၢပ်ႈၼႂ်းသႃႇသၼႃႇႁေ မႃးႁဵတ်းပဵၼ်ၵျွင်းၵမ်ႇမထၢၼ်းၼႆႉ ပေႃးပဵၼ်ၸိူင်ႉၼႆၼႆၵေႃႈ သင်ႇၶႃႇ ပေႃးမီးၵျွင်းၼႆၵေႃႈ ၽြႃးၼႆၵေႃႈ မီးမႃး ၸွင်ႇမီးမႃး။ ပေႃးမီးၽြႃးၼႆၵေႃႈ တြႃးၼႆၵေႃႈ မႃးၸွမ်းမိူဝ်ႈ ၸွင်ႇၸႂ်ႈ။ မီးၽြႃး မီးၵျွင်းၽြႃးၼႆ မႃးၽီပၢင်တြႃးၼႆ တြႃးၸွင်ႇမႃးၸွမ်း မႃးၸွမ်းမိူဝ်ႈ။ သင်ႇၶႃႇလႃႇ ၸွင်ႇမႃးၸွမ်း။ ၽြႃး တြႃး သင်ႇၶႃႇမႃး။ ပေႃးမီးၵျွင်းဢေႃႈၼႆၵေႃႈ ပေႃးပဵၼ်ၵျွင်းဢေႃႈ ပိူၼ်ႈသမ်ႉမႃးလူႇတိၵ်းတိၵ်းဢေႃႈၼႆ ၸွင်ႇမႃးလူႇ မႃးလူႇဢေႃႈၼႆ မႃးလူႇၵူႈမဵဝ်း။ ၵမ်ႈၽွင်ႈမႃးလူႇမၢၵ်ႇၾႆး ၵမ်ႈၽွင်ႈမႃးလူႇၽတ်ႉလူမ်း ၵမ်ႈၽွင်ႈမႃးလူႇဢၼ်သိူဝ်ႇမၼ်း ၵမ်ႈၽွင်ႈမႃးလူႇပႅၼ်ႈမၼ်း ၵမ်ႈၽွင်ႈမႃးလူႇၽၵ်းတူမၼ်း ၵမ်ႈၽွင်ႈမႃးႁဵတ်းၵွင်းမူးႁေလူႇ ၵမ်ႈၽွင်ႈမႃးႁဵတ်းသႃလႃႁေလူႇ ၵမ်ႈၽွင်ႈမႃးႁဵတ်းၵျွင်းသွမ်းႁေလူႇ။ ၵျွင်းသွမ်းမၼ်းပႆႇယဝ်ႉလီ ၼႆၵေႃႈ ဢွၼ်ၵၼ်လူႇဢိတ်းၼႃႇ။ ယေႃးၵီႇၶဝ်လႆႈၵိၼ်ၼႆ လူမ်းပဝ်ႇၵတ်းလႄႈ ပီတိမႃး ႁဝ်းၵၢင်ႁႆႈယဝ်ႉၽၢင်ဢိတ်း။ ၼႆႉ လူႇၵျွင်းၼႆႉ တဵမ်ထူၼ်ႈ ဝႃႈႁႅင်းၼႆႉ တဵမ်ထူၼ်ႈၼႆ။ ပေႃးမီးၵျွင်းၵေႃႈ ပိူၼ်ႈမႃးလူႇ၊ မီးသင်ႇၶႃႇၵေႃႈ ပိူၼ်ႈမႃးလူႇမႃးတၢၼ်းၼႆ။ ၶူဝ်းၼႆႉ သပ်ႉပတ သပ်ႉပထေး ၶူဝ်းလူႇၸေႃႇၸေႃႇၸေးၸေး ပိူၼ်ႈမႃးလူႇၵႃႈလႂ်ၼႆ ပိူၼ်ႈမႃးလူႇတီႈၵျွင်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမႃးၶႄႉၵၼ်တူၺ်း ႁိူၼ်းၼႆႉ ၵျွင်းၼႆႉၼႆ ဢၼ်လႂ်သမ်ႉလင်ယႂ်ႇ။ ၵျွင်းလင်ယႂ်ႇ။ မေႃႈၶဝ်ႈဝၢၼ်ႇၽၵ်း တီႈၵျွင်းၼႆႉ မေႃႈၶဝ်ႈဝၢၼ်ႇၽၵ်း တီႈႁိူၼ်းၼႆႉ ဢၼ်လႂ်သမ်ႉၼမ်။ ၵျွင်းၼိုင်ႈလင်ၼႆႉ ၼမ်မိူဝ်ႈၼႃႇ၊ ဝၢၼ်ႇၶဝ်ႈဝၢၼ်ႇၽၵ်း ဢူဝ်း ႁၢၼ်ႁူဝ်ပၢၵ်ႇမၼ်းၼႆႉ ၼမ်ဢီႈၵေႃႈႁိူၼ်းၼႆႉၼေႃႈ။ မိူၼ်ၼၼ်ၼေႃႈ။ ၶိူင်ႈယိပ်းၶိူင်ႈတိုဝ်းၸိူဝ်းၼႆႉၵေႃႈ တီႈၵျွင်းၼႆႉၼမ်ၼင်ႇ ၽႃႈသိူဝ်ႇလူင်ၸိူဝ်းၼႆႉၼႆ မၢင်ႁိူၼ်းမီးလူး ပိူၼ်ႈမႃးလူႇတီႈၵျွင်းၼႆႉ။ ၸင်ႇဝႃႈ ပေႃးလူႇၵျွင်းၼႆႉ တဵမ်ထူၼ်ႈၵူႈသမ်ႇၵူႈပိူင် ဝႃႈၼႃႇ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင်ပွင်ၶိုင် လူႇၵျွင်းတႃႉၼႆ တေလႆႈလူႇႁင်ၼေႃႈ။ ၼႆႉ ပေႃးငိၼ်းၶၢဝ်ႇပိူၼ်ႈဝႃႈ ပိူၼ်ႈႁဵတ်းၵျွင်းမႂ်ႇႁိုဝ် ၼေႃႈ ပိူၼ်ႈၵၢႆႇၵျွင်းႁိုဝ် ပိူၼ်ႈႁဵတ်းၵျွင်းႁိုဝ် ပိူၼ်ႈမႄးၵျွင်းႁိုဝ်ၼႆ ႁဝ်းလူဝ်ႇၶတ်းၸႂ် မဵတ်ႉငႃးတႃပူ ႁဝ်းလူႇလႆႈတၢၼ်ႇၼႆႉၵေႃႈ ၵႂႃႇၸွႆႈလူႇတၢၼ်းပၼ်။ ဢၼ်ၼႆႉပဵၼ်ပုၼ်ႈတႃႇတဵမ်ထူၼ်ႈ။ ၵူၼ်းႁဝ်းၼႆႉ ပေႃးဢမ်ႇပႆႇမီးတီႈယူႇတီႈသဝ်း ဢၼ်ဝႃႈၼၼ်ႉ မၼ်းပႆႇၸၢင်ႈႁွမ် ပႆႇၸၢင်ႈတွမ်ႁၢင်ႈလူင်။ မိူၼ်ၸိူင်ႉပေႃႈမႄႈၶဝ် ပေႃးပႆႇမီးႁိူၼ်းႁင်းၶေႃတႄႉတႄႉၼႆ တေၵဵပ်းႁွမ်ၶူဝ်းၶွင်ဢုတ်ႉၸႃႇၼႆၵေႃႈ မၼ်းထၢင်ႇႁၢင်ႈၵဵပ်းသိမ်း မၼ်းထၢင်ႇႁၢင်ႈၸူႉ မၼ်းထၢင်ႇၵဵပ်းႁွမ်တွမ်ၸူႉဝႆႉ မၼ်းထၢင်ႇႁၢင်ႈႁဵတ်း ၸွင်ႇပဵၼ်ၼၼ်ၼႃႇ။ ပေႃးမီးႁိူၼ်းႁင်းၶေႃၶေႃယဝ်ႉၼႆတႄႉၵေႃႈ ၵဵပ်းႁွမ်ၶူဝ်းၶွင်ငိုၼ်းဢုတ်ႉၸႃႇၼႆၵေႃႈ မၼ်းၵေႃႈ ၵွၼ်ႈဢွၵ်ႇတွၵ်ႇပဵၼ်ၼၼ်ၼႃႇ။ ပေႃးပႆႇမီးၼႆၵေႃႈ ပႆႇၵွၼ်ႈလႆႈ။ ၵျွင်းၵေႃႈ မိူၼ်ၼၼ် ပေႃးပႆႇမီးၼႆၵေႃႈ သင်ႇၶႃႇရႁၢၼ်းၼႆႉ ပေႃးပႆႇမီးၵျွင်းၵေႃႈ မၼ်းပႆႇတွမ်လႆႈ မၼ်းပႆႇမၼ်ႈလႆႈ မၼ်းပွင်ႇဝႃႈၸိူင်ႉၼၼ် မၼ်းပႆႇတဵမ်ထူၼ်ႈလႆႈၼေႃႈ။ ပေႃးမီးၵျွင်းၼႆၵေႃႈ မၼ်းတဵမ်ထူၼ်ႈ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင်ပွင်ၶိုင် လူႇၵျွင်းတႃႉ ၼႆၵေႃႈၼႆတႄႉ။ တီႈၵျွင်း တီႈၶူးဝႃးဝုၼ်းၸုမ်ႉ တီႈၵႃလိၼႆႉ ႁဝ်းလူဝ်ႇမႄးၵျွင်းသွမ်းႁဝ်း ယဝ်ႉၵေႃႈ သိမ်ႇၵေႃႈတေႁဵတ်းၼႃႇ သိမ်ႇၵေႃႈတေႁဵတ်းၼႆ ၼႆႉတၵႃႇႁဝ်းၶဝ် ဢွၼ်ၵၼ်ၸွႆႈထႅမ်ၵၼ် ႁဝ်းႁႃးသေတၵႃႇ ဢွၼ်ၵၼ်ၸွႆႈၵၼ်ၵႂႃႇ ၼႆႉပဵၼ်တႃႇတဵမ်ထူၼ်ႈ ၵူႈသမ်ႇၵူႈပိူင်ဢႃႈ။ တႃႇႁဵတ်းသင်ၵေႃႈ ၶိုၼ်းမီးဝႃႈ ၸွမ်းၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ မၢႆၼိုင်ႈ ၶႂ်ႈမီးႁႅင်း တေလႆႈလူႇသင်။ မၢႆသွင် ၶႂ်ႈႁၢင်ႈလီ တေလႆႈလူႇသင်။ မၢႆသၢမ် ၶႂ်ႈတႃလႅင်း တေလႆႈလူႇသင်။ မၢႆသီႇ ၶႂ်ႈသိူဝ်းသႃႇ တေလႆႈလူႇသင်။ လူႇၵႃး မီးဝႃႈ ၸွမ်းၶႂ်ႈသိူဝ်းသႃႇၸိုင် ယႃႇပေမိူင် ပွင်ၶိုင်လူႇၵႃးတႃႉ။ ပေႃးသမ်ႉၶႂ်ႈတဵမ်ထူၼ်ႈ တေလႆႈလူႇသင်လႃႇ။ မၢႆႁႃႈၼႆႉ ပေႃးၶႂ်ႈတဵမ်ထူၼ်ႈၼႆ တေလႆႈလူႇၵျွင်း လူႇတီႈယူႇတီႈသဝ်းၼႆႉ ၼႂ်းၽြႃးပဵၼ်ၸဝ်ႈႁေႃးမႃး ၶုၼ်ၽီထၢမ်ၵႂႃႇလၢႆၶေႃႈ ၽြႃးပဵၼ်ၸဝ်ႈၵေႃႈ တွပ်ႇၵႂႃႇလၢႆၶေႃႈ တေတွပ်ႇႁူၵ်းၶေႃႈ။ ဢၼ်တွပ်ႇႁူၵ်းၶေႃႈၼၼ်ႉတႄႉ ပီတီႈမႃး ႁဝ်းၵေႃႈမႃးတွပ်ႇပၼ်ဢဝ်ယူႇ။ ၶၢဝ်းယၢမ်းႁဝ်း ပေႃးတေတဵမ်လႄႈ ႁေႃးတြႃးၼႆႉ မၢႆႁူၵ်းၼၼ်ႉ ၶႂ်ႈထွမ်ႇဝႃႈမႃး။ ပေႃးၶႂ်ႈထွမ်ႇၼႆ ၽြႃးပဵၼ်ၸဝ်ႈဝႃႈ ဢမတၼ်ႇတတေႃး ႁေႃးတိ ၶုၼ်ၽီဢိူၺ်း ၶႂ်ႈလူႇၼိပ်ႉပၢၼ်ႇၵေႃႈလႆႈ ဝႃႈၼႆ။ ၶႂ်ႈလူႇဢၼ်ၼေႃႈ လူႇၼိပ်ႉပၢၼ်ႇၵေႃႈ လူႇလႆႈ ဝႃႈ လူႇၼိပ်ႉပၢၼ်ႇၼၼ်ႉ ပဵၼ်ၸိူင်ႉႁိုဝ်ၼႆ ဝႃႈၸွမ်းၵႂၢမ်းၸပ်းလႅပ်ႈမၼ်း လူႇၼိပ်ႉပၢၼ်ႇၸိုင် ပပ်ႉထမ်းယိူင် ႁေႃးၶိုင်ထွမ်ႇၸႅင်ႈတႃႉ။ လူႇၼိပ်ႉပၢၼ်ႇၸိုင် ပပ်ႉထမ်းယိူင် ႁေႃးၶိုင်ထွမ်ႇၸႅင်ႈတႃႉ။ လူႇၼိပ်ႉပၢၼ်ႇယိူင် လူႇၼိပ်ႉပၢၼ်ႇၸိုင် ပပ်ႉထမ်းယိူင် ႁေႃးၶိုင်ထွမ်ႇၸႅင်ႈတႃႉ။ ဢၼ်ၼႆႉ ၶုၼ်ၽီလႆႈထၢမ်ႁႃႈၶေႃႈဝႆႉ ၽြႃးပဵၼ်ၸဝ်ႈ တွပ်ႇပၼ်ဢၼ်သဵတ်ႈမၼ်းဢၼ်ၼိုင်ႈ။ ဢေႃႈ လူႇၼိပ်ႉပၢၼ်ႇၵေႃႈလႆႈ ၶုၼ်ၽီဢိူၺ်း လူႇၼိပ်ႉပၢၼ်ႇဝႃႈၼၼ်ႉ တေလႆႈလူႇၸိူင်ႉႁိုဝ်ၼႆ ပပ်ႉထမ်းဝႃႈ လူႇပပ်ႉတြႃးဝႃႈ လူႇပပ်ႉႁင်ၵေႃႈ ပပ်ႉလိၵ်ႈ ပပ်ႉထမ်း ပပ်ႉတြႃးၼႆႉ ယူႇလႆႈ ပူႇမွၼ်ႇၼၢႆးယၢဝ်းၶဝ် ၵူႈပွၵ်ႈၼႆႉ ၸႂ်ႉၸရေးၶဝ် တႅမ်ႈလိၵ်ႈလူင်ၼႆႉၵေႃႈ လူႇတြႃး တြႃးႁူဝ်ၼႆႉ ၶဝ်ၸိုဝ်ႈဝႃႈၼႆ ၸဝ်ႈတႃႇၼမၼ်း ပဵၼ်ၵေႃႉၼၼ်ႉၵေႃႉၼႆႉၼႆ ၸွင်ႇပိူၼ်ႈလူႇမႃး။ ဢၼ်ၼႆႉ လူႇၼိပ်ႉပၢၼ်ႇဝႃႈ ၶဝ်လူႇပပ်ႉဢၼ်ၼႆႉ ပေႃးမၼ်းလႆႈၵႂႃႇလူႇတူၺ်း ပပ်ႉပိတၵႃႇသၢမ်ၵွင်ၸိူဝ်းၼႆႉ ႁဝ်းလႆႈလူႇတၢၼ်းၵႂႃႇၸိူဝ်းၼၼ်ႉၼႆႉ မိူၼ်တင်းဝႃႈ လူႇၼိပ်ႉပၢၼ်ႇ ပိူၼ်ႈလႆႈၵႂႃႇဢၢၼ်ႇတူၺ်း လူတူၺ်း ပိူၼ်ႈလႆႈႁူႉၸၵ်းဝႃႈ ၼႆႉပဵၼ်ၵုသူဝ်ႇ ၼႆႉပဵၼ်ဢၵုသူဝ်ႇ ဢၼ်ၼႆႉလူႇ ဢၼ်ၼႆႉလူႇၽႄႈ ဢၼ်ၼႆႉလူႇဝႄႈ တေလႆႈႁူႉႁၼ်ၸႅင်ႈလႅင်းၵႂႃႇလႄႈ မိူၼ်တင်းဝႃႈ လူႇတၢၼ်းၼိပ်ႉပၢၼ်ႇဝႃႈ လူႇပပ်ႉလိၵ်ႈပပ်ႉထမ်း လူႇပပ်ႉဢၼ်ၸဝ်ႈသၢင်ႇၶဝ်တွပ်ႇလိၵ်ႈၸိူဝ်းၼႆႉ ပပ်ႉလၵ်းသုတ်ႇမႂ်ႇၼႆႉ ၵႂၢင်ႈၵေႃႈယႂ်ႇဢိတ်း မၼ်းၵေႃႈပဵၼ်သီၵူႈမဵဝ်းမဵဝ်းၼႆႉ ဢၼ်ၼႆႉ တၵႃႇႁဝ်းၶဝ် လူႇတၢၼ်းပၼ်ၵႃႈပပ်ႉၸဝ်ႈသၢင်ႇၶဝ်ၼႆႉ ၵႂႃႇလူႇတီႈၸဝ်ႈၶူးၶဝ် ႁဝ်းလႆႈလူႇပပ်ႉဢၼ်ၼႆႉၶႃႈ ပပ်ႉဢၼ်ၼႆႉၶႃႈၼႆ မၼ်းၵေႃႈၼိုင်ႈပပ်ႉ တေမႅၼ်ႈၵႃႈႁိုဝ် 6-7 ႁဵင်ႁိုဝ်ၼႆ ၸဝ်ႈသၢင်ႇၶဝ်ဢမ်ႇပဵၼ်လႆႈ ၸဝ်ႈၶူးၶဝ် ၸဝ်ႈသြႃႇၶဝ် လႆႈၶိုၼ်းသိုဝ်ႉလူႇပၼ်ၶဝ်ၸဝ်ႈ ၵွပ်ႈပိူဝ်ႈႁၵ်ႉၶဝ်ၸဝ်ႈႁေ မုၼ်ၸဝ်ႈၶဝ်သွၼ်လိၵ်ႈၼႆႉၵေႃႈ မၼ်းငၢႆႈငၢႆႈ ရႃးၶႃးၵေႃႈ ၶဝ်ၸဝ်ႈဢမ်ႇမီး ၸွင်ႇမီးဢႃႈ။ တၢင်းႁွင်ႉၸဝ်ႈသၢင်ႇၶဝ်မႃးလဵင်ႉဝႆႉတီႈၵျွင်းႁေ ၶဝ်ႈၵေႃႈၽၵ်းၵေႃႈႁႃလဵင်ႉပၼ် တီႈယူႇတီႈၼွၼ်းၵေႃႈႁႃပၼ်မူတ်း။ ဢူဝ်ႈ ၸေႇတၼႃႇၶဝ်ၸဝ်ႈၼႆႉ ပရိယတ်ႉတိသႃႇသၼႃႇၶဝ်ၸဝ်ႈ ႁၢပ်ႇႁၢမ်မႃးၼႆႉ မၼ်းငၢႆႈငၢႆႈ။ ၼႆႉလူႇပပ်ႉလိၵ်ႈပၼ်ၼႆႉ ႁဝ်းလႆႈပွင်ႇၸႂ်ၼႆႉၼေႃႈ။ လူႇၼိပ်ႉပၢၼ်ႇၸိုင် ပပ်ႉထမ်းယိုင် ၼႃႇ ႁေႃးတြႃးၼႆႉၵေႃႈ မိူၼ်တင်းဝႃႈ လူႇၼိပ်ႉပၢၼ်ႇဝႃႈ။ ႁဝ်းၸဝ်ႈၶဝ်ၵႂႃႇႁႃႁေႃးတြႃး ဝၢၼ်ႈတႂ်ႈမိူင်းၼိူဝ် တီႈငဝ်ႈတီႈၼိုင်ႈၼႆႉ ၸဝ်ႈထမ်ႇမၵတိၵၶဝ် ၵႂႃႇႁႃႁေႃးတြႃးၼႆႉ ပွင်ႇဝႃႈႁႃ ၶဝ်ၸဝ်ႈၵေႃႈ လူႇၼိပ်ႉပၢၼ်ႇၼၼ်ႉလႄႈ သပ်ႉပတႃႇၼံ ထမ်ႇမတႃႇၼံ သိၼႃတိ လွင်ႈဢၼ်လူႇတၢၼ်းတင်းမူတ်းတင်းသဵင်ႈၼႆႉ လူႇတၢၼ်းထမ်းတြႃးၼႆႉ မျၢတ်ႈလွၼ်ႉတွၼ်းၵႄးသေပိူၼ်ႈၼႆႉ ၶဝ်ၸဝ်ႈယိပ်းၵမ်ဢၼ်ၼႆႉ ၵႂႃႇႁေႃးတြႃးဝႃႈၼၼ် ၶဝ်ၸဝ်ႈလူႇၼိပ်ႉပၢၼ်ႇ ၵႂႃႇႁေႃးၼႆႉ တၵႃႇၶဝ် ဢၼ်ၼႆႉလူဝ်ႇၽႄႈ ဢၼ်ၼႆႉလူဝ်ႇဝႄႈ ဢၼ်ၼႆႉလီႁဵတ်း ဢၼ်ၼႆႉဢမ်ႇလီႁဵတ်း ပေႃးႁဵတ်းဢၼ်ၼႆႉၵႂႃႇတၢင်းတႂ်ႈ ပေႃးႁဵတ်းဢၼ်ၼႆႉၵႂႃႇတၢင်းၼိူဝ် ႁဵတ်းၵၢၼ်ဝိပသ်သၼႃႇ ပဵၼ်ၵၢၼ်ဢွၵ်ႇမူၼ်းပူၼ်ႉလွတ်ႈၼႆႉ ၶဝ်ၸဝ်ႈသင်ႇသွၼ် ဢွၼ်လီမၼ်းၸိူင်ႉၼႆၼႆႉ ၶဝ်ၸဝ်ႈႁဵတ်းသင်ၼႆ ၶဝ်လူႇၼိပ်ႉပၢၼ်ႇၼႆႉ လူႇသင်ၵေႃႈ လူႇၼိပ်ႉပၢၼ်ႇၸိုင် ပပ်ႉထမ်း ယိုင် ႁေႃး ၶိုင် ထွမ်ႇ ၼႆႉ ဢၼ်ယေႃးၵီႇႁဝ်းၶဝ် ၽူႈထွမ်ႇတြႃးၶဝ် မႃးထွမ်ႇတြႃးၼႆႉၵေႃႈ မိူၼ်တင်းဝႃႈ လူႇၼိပ်ႉပၢၼ်ႇ ဝႃႈမႃးၼင်ႈထွမ်ႇတြႃးၼႆႉ ပၼ်ၶၢဝ်းယၢမ်းႁႂ်ႈၼင်ႈထွမ်ႇတြႃးၼႆႉၵေႃႈ မိူၼ်တင်းဝႃႈ တၵႃႇႁဝ်းၶဝ် ၽူႈထွမ်ႇတြႃးၼႆႉ လူႇၼိပ်ႉပၢၼ်ႇ ဝႃႈၼႆ။ ႁဵတ်းႁိုဝ်ဝႃႈ လူႇၼိပ်ႉပၢၼ်ႇၼႆႉ ပေႃးမႃးထွမ်ႇတြႃးၼႆႉ ႁဝ်းထိင်းဢိၼ်ႇတြေႇတူဝ်ႁဝ်း ၸွင်ႇထိင်းဢႃႈ။ တူဝ်ႁဝ်းၵေႃႈဝႆႉသတိဢဝ်ၼႆႉ ဢဝ်သတိၵိုၵ်းဝႆႉ။ ၸႂ်ႁဝ်းၵေႃႈထိင်းၼႆႉ ၸႂ်ႁဝ်းၵေႃႈၸပ်းသႂ်ႇတီႈတြႃး ဢၼ်သြႃႇၸဝ်ႈၶဝ်ႁေႃးၼၼ်ႉၼႆႉ တူဝ်ၵေႃႈပဵၼ်တူဝ်တြႃး ၸႂ်ၵေႃႈပဵၼ်တူဝ်တြႃး ၸွင်ႇပဵၼ်။ တႃႁဝ်းၵေႃႈတူၺ်း ဢၼ်ၸဝ်ႈသြႃႇၶဝ်ႁေႃးတြႃးၵေႃႈ တႃၵေႃႈပဵၼ်တႃတြႃး၊ ႁူႁဝ်းၵေႃႈထွမ်ႇတြႃးၵေႃႈ ႁူႁဝ်းၵေႃႈပဵၼ်ႁူတြႃး ၸွင်ႇၸႂ်ႈ။ ၼႆႉ ႁဝ်းယူႇၸမ်တြႃးၼႆႉ ပွင်ႇဝႃႈ ႁဝ်းသုတ်းၸမ်ၼိပ်ႉပၢၼ်ႇၼၼ်ႉၼႃႇ။ ၼႆႉ ထွမ်ႇတြႃးၼႆႉၵေႃႈ မိူၼ်တင်းဝႃႈ လူႇတၢၼ်းၼိပ်ႉပၢၼ်ႇယဝ်ႉဝႃႈ။ လူႇၼိပ်ႉပၢၼ်ႇၸိုင် ပပ်ႉထမ်း ယိုင် ႁေႃး ၶိုင် ထွမ်ႇ ၸႅင်ႈဝႃႈ။ ႁေႃး ၶိုင် ထွမ်ႇ ၸႅင်ႈ တႃႉၼႆႉ ဢၼ်ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃး 10 ဝၼ်းၼႆႉ ၼႆႉၵေႃႈ မိူၼ်တင်းဝႃႈ လူႇၼိပ်ႉပၢၼ်ႇၼၼ်ႉၼႆႉ လူႇႁင်းၵေႃႈ ႁဝ်းလူႇတူဝ်လူႇၸႂ်ႁဝ်း ၵျၢင်ႉၵမ်တြႃးၼႆႉၼႆႉ မိူၼ်တင်းဝႃႈ ႁဝ်းလူႇတၢၼ်းၼိပ်ႉပၢၼ်ႇ ဝႃႈၵၼ် မီးဝႃႈၸွမ်းထႅင်ႈ လူႇၼိပ်ႉပၢၼ်ႇၸိုင် ပပ်ႉထမ်း ယိုင် ႁေႃး ၶိုင် ထွမ်ႇ ၸႅင်ႈ တႃႉ၊ လူႇၼိပ်ႉပၢၼ်ႇၸိုင် ပပ်ႉထမ်း ယိုင် ႁေႃး ၶိုင် ထွမ်ႇ ၸႅင်ႈ တႃႉ၊ လူႇၼိပ်ႉပၢၼ်ႇၸိုင် ပပ်ႉထမ်း ယိုင် ႁေႃး ၶိုင် ထွမ်ႇ ၸႅင်ႈ တႃႉ။ ၼႆႉ ပေႃးလူႇၼိပ်ႉပၢၼ်ႇၼႆႉ လူႇပပ်ႉထမ်းတြႃးလႄႈသင် ၼေႃႈ။ ပပ်ႉထမ်းတြႃးႁိမ်ၵႃႈ တေႃႈလဵဝ်ၼႆႉ လူႇတၢၼ်းပႃး ၶႅပ်းတြႃး ၸိူင်ႉၼႆၵေႃႈ မိူၼ်တင်းဝႃႈ လူႇၼိပ်ႉပၢၼ်ႇ လူႇတၢၼ်း ၸၢၵ်ႈဢၼ်ထွမ်ႇတြႃးၼၼ်ႉ ၼႃႇ ပိူၼ်ႈလႆႈသႂ်ႇၵၢတ်ႇဢွၼ်ႇၼႆ ၸိူင်ႉၼၼ် ႁဝ်းသိုဝ်ႉၵႂႃႇပၼ်ၵူၼ်းထဝ်ႈၶဝ် ပေႃႈမႄႈၵူၼ်းထဝ်ႈၵူၼ်းၵႄႇၶဝ် ၵူၼ်းဝၢၼ်ႈၼႃးပၢင်ႇၶဝ် ပိူၼ်ႈယၢမ်ႈလႆႈထွမ်ႇၵေႃႈ ဢဝ်ၼၼ်ႉ ၵႂႃႇသႂ်ႇပၼ်ၶဝ်ဝႆႉ ၵႂႃႇလူႇတၢၼ်းပၼ် ၸိူင်ႉၼၼ်ၵေႃႈ သႂ်ႇပၼ်ၼႂ်းၾူၼ်းပၼ် ၸိူင်ႉၼႆ ၼေႃႈ။ ၼၼ်ႉၵေႃႈ ဢဝ် ၼႂ်းယူႇထုပ်ႉ ႁိုဝ်သင်ႁိုဝ် ၸိူင်ႉၼၼ် ၼေႃႈ မၼ်းတေမီးလိင်ႉမၼ်း ဢၼ်ၵွင်ႉမၼ်းဝႆႉ ၼႆႉပဵၼ်ၶျွင်ႈတြႃး ၼႆႉပဵၼ်ဢၼ်ၼႆႉ ၼႆၵေႃႈ လၢတ်ႈပၼ် ဢဝ်ၸိူင်ႉၼၼ် သျႄးပၼ်ၵၼ် ၸႅၵ်ႇပၼ်ၵၼ် ႁႂ်ႈၵေႃႈလႆႈထွမ်ႇ ပေႃးလႆႈထွမ်ႇငိၼ်းတြႃး ၼိူဝ်လၢႆး ၼိူဝ်ၾဵတ်ႉႁိုဝ် ၼိူဝ်တိၵ်ႉတွၵ်ႉႁိုဝ် ဢၼ်ၼႆႉၶႅမ်ႉ ဢၼ်ၼႆႉၵေႃႈ ၶိုၼ်းၸၢတ်ႈပၼ်တႆးၵေႃႉႁဝ်း ႁႂ်ႈၵေႃႈလႆႈထွမ်ႇ ၼၼ်ႉၵေႃႈ မိူၼ်တင်းလူႇတြႃး ပေႃးမေႃဢဝ်ၼႆ ၵုသူဝ်ႇၼႆႉ လႆႈၵူႈတီႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ လူႇၼိပ်ႉပၢၼ်ႇၸိုင် ပပ်ႉထမ်းယိုင် ႁေႃးတြႃးၵေႃႈ လူႇတြႃး၊ ထွမ်ႇၵေႃႈ လူႇတြႃးယဝ်ႉ။ လူႇၼိပ်ႉပၢၼ်ႇၸိုင် ပပ်ႉထမ်းယိုင် ႁေႃး ၶိုင် ထွမ်ႇ ၸႅင်ႈ တူဝ်ၸဝ်ႈၵဝ်ႇလႆႈမႃးၸႅင်ႈၵမ်တြႃးၼႆၵေႃႈ ဢေႃႈ ႁဝ်းၼႆႉလူႇၼိပ်ႉပၢၼ်ႇၼေႃႈ သုတ်းၸမ်ၼိပ်ႉပၢၼ်ႇတိၵ်းတိၵ်းယဝ်ႉၼႆၸိုင် ႁဝ်းႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ၸၼ်ႉသုင် မၼ်းၸိုဝ်ႈၵၢၼ်ၸၼ်ႉတႅမ်ႇၼေႃႈ။ ယေႃးၵီႇၶဝ်မႃးၶဝ်ႈၵၢၼ်တြႃးၼႆၵေႃႈ လူႇတူဝ်လူႇၸႂ် ယိူၼ်ႉၵၼ် ၶၼ်ႇထီႇ ပႃႇရမီႇ ၶိုၼ်ႈငၵ်း ယၵ်ႉယူႇႁိုင်ႁိုင်ၼႆႉ ၼႆႉပဵၼ်ၵၢၼ်ႁဝ်းဢႃႈ ၼႃႇ ႁဝ်းယႃႇပေၸႂ်တူၵ်း။ မဵဝ်းႁဵတ်းၵၢၼ်တြႃးမႃးၼၼ်ႉ မၢင်ၵေႃႉမၢင်လႂ်ၵေႃႈ ထၢတ်ႈၸႂ်ၼႆႉ မၼ်းမေႃတူၵ်း ၸွင်ႇမေႃတူၵ်းဢႃႈ။ ႁဵတ်းသင်လႄႈ သမ်ႉမေႃတူၵ်းလႃႇၼႆ သွၼ်တူဝ်ၽႂ်တူဝ်မၼ်းဢႃႈ ယူႇမႃးဢႃႇယုထိုင်တၢၼ်ႇၼႆႉၼႆ ၸဝ်ႈၵဝ်ႇၼႆႉ ၵႃႈၵွၼ်ႇတွၼ်းဢွၼ်ၼႆ ႁဵတ်းသင်ၵေႃႈယဝ်ႉ ၵွၼ်းၼႃႈႁေႃတေႃႇႁိူၼ်းမႃးၵွၼ်း လုၵ်ႈၵွၼ်းလၢၼ်မႃးၵွၼ်း ပီႈၵွၼ်းၼွင်ႉမႃးၵွၼ်း ၵွၼ်းၼႃႈႁေႃတေႃႇႁိူၼ်းမႃး ၵွၼ်းၼႃႈၵၢၼ်တႃၵျွင်းမႃး ၵၢၼ်ဢၼ်ႁဝ်းႁဵတ်းလႆႈမႃးၸိူဝ်းၼၼ်ႉ ႁဝ်းႁဵတ်းၼႆႉ မၼ်းပဵၼ်မႃးတင်းၼမ်လူး ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼႆႉပဵၼ်မႃးတင်းၼမ်မူတ်းလူး။ ႁဵတ်းသင် ၵၢၼ်မဵဝ်းၼႆႉ ၵၢၼ်မဵဝ်းၼႆႉ ႁဝ်းၸတ်းၵၢၼ်မၼ်းပၼ်ၼႆႉ ဢူဝ်ႈ ၵၢၼ်ၼႆႉယဝ်ႉၵႂႃႇၼမ် ယဝ်ႉၵႂႃႇၼမ် ၼႂ်းၸႂ်ႁဝ်းၼႆႉ ၶႂ်ႈဝႃႈၸိူင်ႉႁိုဝ် ပေႃးဢမ်ႇမီးၵဝ်တႄႉ ယၢပ်ႇဢိူဝ်ႈၼႃႇ သူၸိူဝ်းၼႆႉၼႆ ၶႂ်ႈဝႃႈၸိူင်ႉၼႆ တီႈပိူၼ်ႈမႃး ၸွင်ႇၸႂ်ႈ။ ပေႃးဢမ်ႇမီးၵဝ်တႄႉ ၵေႃႈပဵၼ်ၼႆၸိူင်ႉၼၼ် ႁဵတ်းၼႆ ၶႂ်ႈဢွၵ်ႇၸိူင်ႉၼႆမႃး။ ဢၼ်ၼႆႉပဵၼ်ၸႂ်ႁၢင်ႈ မႃႇၼၼႆႉ ၶဝ်ႈမႃးဢိတ်း ယင်းၶဝ်ႈမႃး မႃႇၼၼႆႉ ၶဝ်ႈမႃး ပေႃးဢမ်ႇမီးၵဝ်တႄႉ ယၢပ်ႇဢိူဝ်ႈၼႆ ၼႆ ၶႂ်ႈဢွၵ်ႇမႃးၸႂ်ဢၼ်ၼႆႉ။ ႁဝ်းႁဵတ်းၼႆ ႁဝ်းႁဵတ်းသင်ၵေႃႈ ႁႂ်ႈပဵၼ်မႃးၵမ်ႈၼမ်ဢႃႈ။ ၵူၺ်းၵႃႈဝႃႈ မႃႇၼႁဝ်းၼႆႉ မၼ်းၼၢၼ်းတူၵ်း ထိုင်တီႈဝႃႈ ႁဝ်းမႃးႁဵတ်းၵၢၼ်တြႃးၼႆတႄႉၵေႃႈ ဢၼ်ႁဝ်းၶႂ်ႈပဵၼ်ၼၼ်ႉ မၼ်းပဵၼ်မႃးတြႃးၼႆႉ ၸွင်ႇပဵၼ်။ ဢလူဝ်း ၸဵပ်း ၸဵပ်း ပေႃးၶႂ်ႈတႅၵ်ႇၼမ်ႉတႃ ပေႃးၶႂ်ႈဢွၵ်ႇ ၽႃႈထဵၵ်းႁၢႆလႄႈၸဝ်ႈ ၼႆ ၸွင်ႇႁၢႆ။ ႁၢႆ။ ယဵၼ်လႄႈၸဝ်ႈဢိူၺ်း ယဵၼ်လႄႈ ၼႆၵေႃႈ ၸွင်ႇႁၢႆ။ ၸွင်ႇသမ်ႉယဵၼ်ယၢပ်ႇ ယဵၼ်ယၢပ်ႇ။ ႁဝ်းႁဵတ်းႁိုဝ်ၵေႃႈ တြႃးၼႆႉ သမ်ႉၼင်ႇႁိုဝ်ႁဝ်းၼႆႉ ႁဝ်းႁဵတ်းႁိုဝ်ၵေႃႈ တြႃးၼႆႉ သမ်ႉၼင်ႇႁိုဝ်ႁဝ်းဢေႃႈ။ ႁဝ်းၵေႃႈ ပတ်ႉဢပတ်ႉၶိုၼ်း လၢႆးပေႃးၶႂ်ႈတိုၵ်းဢဝ် မၼ်းၼႃႇၼႃႇ လၢႆးၶႂ်ႈတိုၵ်းဢဝ် လၢႆးၽိုၼ်ၵေႃႈမူတ်းဢဝ် တြႃးဢမ်ႇၶိုၼ်ႈပၼ်ႁဝ်း။ ပေႃးပဵၼ်ၼႆမႃး ၸႂ်ၼႆႉ ၶႂ်ႈတူၵ်းမႃး ယေႃးၵီႇၶဝ် ၸႂ်ၼႆႉပဵၼ်သင်မႃး ၸႂ်ၼႆႉတူၵ်းမႃး မၢင်ၵေႃႉၼႆႉ ၵေႃႈဝူၼ်ႉတႂ်ႈဝူၼ်ႉၼိူဝ် ဢေး ႁဝ်းၼႆႉတႄႉ ၸၢတ်ႈၼႆႉတႄႉ ဢမ်ႇပႆႇၸၢင်ႈလႆႈတြႃးၶႃႈၼႄႇ ၸႂ်တူၵ်းမႃး ၼႆႉ ထၢတ်ႈၸႂ်တူၵ်းမႃး။ ဢၼ်ထၢတ်ႈၸႂ်တူၵ်းၼႆႉၵေႃႈ ပေႃးဢဝ်ႁဝ်းၸဝ်ႈဝႃႈၼႆ ပဵၼ်လွၵ်းလီလၢႆးၼိုင်ႈဝႃႈၼႆ ပဵၼ်လွၵ်းလီၵေႃႈဝႃႈ ပဵၼ်ဢၼ်လီၵေႃႈဝႃႈ ယေႃးၵီႇၶဝ် ထၢတ်ႈၸႂ်တူၵ်းၼႆႉ ႁဵတ်းသင်လႄႈ ထၢတ်ႈၸႂ်တူၵ်းၼႆႉ ဝႃႈပဵၼ်ဢၼ်လီၼႆ မၢၼ်ႇမႃႇၼၵေႃႈ တူၵ်းၸွမ်းဝႃႈၼၼ်။ ဢီႈသင်တူၵ်းၸွမ်း။ ၵူႈပွၵ်ႈလႆႈ ႁဝ်းပူၵ်းႁူဝ်မႄႈမိုဝ်းၵဝ်ၼႆႉ ၼႆႉၵေႃႈပဵၼ်ၵႂႃႇ ၵဝ်ၼႆႉၵေႃႈပဵၼ်ၵႂႃႇၼႆ ၽိူဝ်ႇမႃးႁၢႆႉတူၺ်းတြႃး တြႃးမႃးတူပ်းပၼ်တႄႉၵေႃႈ ႁူဝ်ငူဝ်ႉၼႆ တူၵ်းၵႂႃႇ။ မႃႇၼၵေႃႈတူၵ်းဢႃႈ လီဢႃႈ။ ပေႃးမႃႇၼတူၵ်းၼႆ ပွင်ႇဝႃႈႁင် တြႃးတေၶိုၼ်ႈဝႃႈ။ ဢီႈသင်တေၶိုၼ်ႈ။ ၵမ်းၼႆႉ တြႃးယေႃးၵီႇၶဝ်တေၶိုၼ်ႈဢဝ်ၼႆႉ မၢၼ်ႇမႃႇၼၼႆႉ ယွမ်းၵႂႃႇၼမ်ၼႆၼေႃႈ။ ၼေႃႈ မိူင်းတိုၵ်ႉတင်ႈတိုၵ်းသိုၵ်းၼၼ်ႉ မၼ်းပႆႇမီးတြႃးၼႂ်းတူဝ် မိူၼ်ၸိူင်ႉႁူင်းၶဝ်ႈၼၼ်ႉၼႆ ယေႃးၵီႇၶဝ် မိူၼ်ၼင်ႇၵေႃႈ ႁူင်းၶဝ်ႈၼႆႉ ပေႃးပႆႇမီးၼမ်ႉၼူမ်းတိုၵ်ႉလိပ်းယူႇၼၼ်ႉ ၸွင်ႇတင်ႈထိုင်ၽႃႉထိုင်မွၵ်ႇဢႃႈ တင်ႈပေႃးသိုဝ်ႈသဵတ်ႈၸိူင်ႉလႃႇ။ ယဝ်ႉ ပေႃးဝႃႈမၼ်းမီးယဝ်ႉ မၼ်းမီးၼမ်ႉၼူမ်းဢွၼ်ႇမႃးယဝ်ႉ ၶဝ်ႈဢွၼ်ႇၵွၼ်ႈမႃးလွႆးလွႆးယဝ်ႉၼႆ ႁူင်းၶဝ်ႈၼၼ်ႉ မၼ်းတေတင်ႈဝႆႉ မၼ်းတေငွမ်ႉလူင်းဢႃႈ။ ၼၼ်ႉ ဢၼ်ငွမ်ႉလူင်းၼႆႉ မၼ်းမိူၼ်ဝႃႈ မႃႇၼမၼ်းမီးဢႃႈ ပွင်ႇဝႃႈ ႁၢင်ႈတြႃးမီးမႃးၼၼ်ႉ ယင်းမီးမႃး။ ယေႃးၵီႇၶဝ်လူဝ်ႇသိုပ်ႇၶတ်းၸႂ်ထႅင်ႈဢိတ်းၵေႃႈယဝ်ႉ ဢမ်ႇပေႃးၵိုတ်းၼမ်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ထၢတ်ႈၸႂ်တူၵ်းၵေႃႈ ပွႆႇမၼ်းတူၵ်းလႄႈ ပဵၼ်သင်ၵူၺ်းၵႃႈ ဢၼ်ႁဝ်းၶတ်းၸႂ်ၼႆႉတႄႉ ယႃႇပေယွမ်းၼႆ ၶႂ်ႈပၼ်ႁႅင်းဢၼ်ၼႆႉၼႃႇ။ ၸင်ႇဝႃႈ မိူဝ်ႈၼႆႉ ၶၢဝ်းယၢမ်းႁေႃးတြႃးႁဝ်း တဵမ်ထူၼ်ႈၵႂႃႇယဝ်ႉလႄႈ ယေႃးၵီႇၶဝ် လႆႈႁူႉၸၵ်း တေလႆႈလူႇၸိူင်ႉႁိုဝ် တေလႆႈတၢၼ်းၸိူင်ႉႁိုဝ် တေလႆႈႁိုဝ်ၸႅင်ႈၵမ်တြႃး။ ဢၼ်ႁဝ်းၸႅင်ႈၵမ်တြႃးယူႇၼႆႉၵေႃႈ မၼ်းပဵၼ်ႁဝ်းလူႇတၢၼ်းၼိပ်ႉပၢၼ်ႇယဝ်ႉ ပဵၼ်ၵၢၼ်ဢၼ်ၽြႃးပဵၼ်ၸဝ်ႈလႆႈၸႂ်သေပိူၼ်ႈ သပ်ႉပတႃႇၼံ ထမ်ႇမတႃႇၼံ သိၼႃႇတိ ပဵၼ်တြႃး ဢဝ်တြႃးႁႂ်ႈပူႇသေႃႇၽြႃးၼႆႉ မၼ်းပဵၼ်လွင်ႈပူႇသေႃႇ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်သေပိူၼ်ႈလႄႈ ႁႂ်ႈလႆႈယေႃးၵီႇၶဝ် ၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႂ်ႈ တြႃးမၢၼ်ႇၵၼ် ၶၼ်ၵၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။